ၶႃႈထႅၵ်ႉၶႃႈၸုၼ်ႉလႆႈၼႃႇ။ ပေႃးၸုၼ်ႉလႆႈၵေႃႈ တေၽႃႇတူၺ်းၼႃႇၼေႃႈ။ ယႃႇႁႂ်ႈမႆႈၸႂ်ၼႃႇ။ ၵႆႉၸႂ်ထိုင်ၵိင်ႇလႂ်ၽွင်ႈဢႃႈ။ မၼ်းၵၢင်ၶိုၼ်းၼႆႉဢႃႈ။ ၵၢင်ၶိုၼ်းၵိင်ႇလႂ်ႁႃႉ။ မၼ်းၼွၼ်းလပ်းဢႃႈ။ ၼွၼ်းလပ်း ၸႂ်ထိုင်ၼုင်ႈၼွၼ်းလပ်း။ ဢေႃႈ။ ၽူင်းသိုပ်ႇႁႃၵၼ်ၼႆႉ တေႃႈလဵဝ်။ သိုပ်ႇမၼ်းမီးၽူင်းဢႃႈ မၼ်းမီး သိုပ်ႇဢႃႈ။ ဢေႃႈ မၼ်းသိုပ်ႇၸူးမၼ်း။ ဢေႃႈ ႁႂ်ႈၼၼ်ထႅင်ႈ။ ပေႃးၽူင်းပိူၼ်ႈၵေႃႈသိုပ်ႇၼႆ။ မၼ်းၼႆႉၶႂ်ႈၸႃႇလမ်မၼ်းၼႆႉၶႃႈ လၢတ်ႈ။ ၸႃႇလမ်မႄႈထဝ်ႈၼႆႉ။ ဢေႃႈ ၸႃႇလမ်မၼ်းၶႃႈ။ ၸႃႇလမ်ၼႆႉဢႃႈ။ ဢေႃႈ လုင်းၸၢင်ႈပိူၼ်ႈၼႆႉ ၼႆႉမႃး မႃးၼႆႉဢႃႈ။ ထႅင်ႈတေပၼ်ၽႂ်လႃႇ ပေႃးဢမ်ႇမီးပေႃႈထဝ်ႈ။ မူႇဢႃႈ။ ပၼ်ႁုၼ်ၸၢင်ႉ လူႇႁုၼ်ၸၢင်ႉ ဢမ်ႇလႆႈၼႃႇ။ ႁႃႉ။ ႁုၼ်ၸၢင်ႉယူႇယဝ်ႉဝႃႈၼႃႇ။ မူႇလေႃႇ ယဝ်ႉၶႂ်ႈယူႇႁိူၼ်းငၢပ်ႈ ယဝ်ႉၶႂ်ႈယူႇႁိူၼ်းငၢပ်ႈ ႁိူၼ်းငၢပ်ႈ ၸိူင်ႉၼႆ ပေႃႈထဝ်ႈၵေႃႈ ႁိႁူႉလႆႈလႃႇ။ ပဵၼ်ႁိုဝ်တႃပေႃႈထဝ်ႈၼႃႇ။ တႃမၼ်းဢႃႈ လႆႈ 8 ပီယဝ်ႉ ၼၢင်းၸဝ်ႈဝႃႈ။ ပဵၼ်ဢႃႈ။ မိူဝ်ႈတႄႇပဵၼ်တႃၸဵပ်းယဝ်ႉၵေႃႈ ဢဝ်ဝွတ်ႇ ဢဝ်ၵႅၼ်ၸပ်းတူဝ်ၸပ်းၵႅၼ်ဝႆႉၼႃႇ။ ၶႃႈၵေႃႈၶၢၼ်ၸႂ်ယဝ်ႉ ၸဝ်ႈ။ ၶႂ်ႈတၢႆဢမ်ႇတၢႆ။ ၶႂ်ႈတၢႆဢမ်ႇတၢႆ ၶၢၼ်ၸႂ်ၼႃႇ။ ဢဝ်ၶႃႈ ဢဝ်ၶႃႈ ၶၢၼ်ၼၼ်ႉ မိူဝ်ႈၵဝ်ႇ ယႃႇလူင်းၼမ်ႉတဵင်ႈယဝ်ႉ ဢဝ်ၶႃႈ။ ၼေႃႈၶႃႈ ဝၢၼ်ႈပၢင်ၵႅၼ်ႇ ပၢင်ၵႅၼ်ႇၼႆႉၶႃႈၼေႃႈ။ တၢင်းၵေႃႈ တၢင်းမႃးလႆႈယၢပ်ႇဢေႃႈ။ ၵမ်းၼႆႉ ပေႃးႁွတ်ႈဝၢၼ်ႈၼႆႉ ပေႃးယၢပ်ႇၵၢၼ်ႁိူင်းၶဝ်ၶႃႈ။ တၢင်းမႃးလႆႈပႄႇႁိၼ်းဢေႃႈ။ ၶႃႈ ၵမ်းၼႆႉ ၺၢၼ်ႇၼႂ်းဝၢၼ်ႈၼေႃႈ မိူဝ်ႈၼႆႉ လူင်းမႃးၵဵပ်းသဵၼ်ႈမၢႆ ယွၼ်ႉဝႃႈ ႁဵတ်းသင်လႆႈမႃးၵဵပ်းသဵၼ်ႈမၢႆဢႃႈ ၼႆၼႆႉ ၼိုင်ႈ တေလႆႈႁူႉဝႃႈ မီးလၢႆႁိူၼ်းၶႃႈၼေႃႈ။ ပေႃးမၢင်ထူဝ်းဢဝ်ၸူးငၢႆႈ ဢဝ်ထူဝ်းထၢမ်ၵူႈၵၢင်ႉဢဝ် ၼႆႁမ်ႉ တေဢမ်ႇၶႅမ်ႉလႅပ်ႈၼေႃႈ။ ၵႃႈလႆႈၶီႇလူတ်ႉႁႂ်ႈမႃးၵဵပ်းသဵၼ်ႈမၢႆၵူၺ်း ႁဝ်းၵေႃႈတေလႆႈႁူႉဝႃႈ ၵူၼ်းထဝ်ႈမိူၼ်ၸိူင်ႉႁိုဝ် ယူႇၵိၼ်ၸိူင်ႉႁိုဝ်ၼႆၶႃႈၼေႃႈ။ ႁႅင်းတေလႆႈမႃးၵဵပ်းသဵၼ်ႈမၢႆတၢင်းၼႆႉ လႄႈၵေႃႈ ပိူၼ်ႈလူႇၶူဝ်းမႃးၵေႃႈ တေလႆႈႁူႉသႂ်ႇမၼ်းၶႃႈၼေႃႈ ဝႃႈတေလႆႈဢဝ်ၶူဝ်းသႂ်ႇလႂ်မႃးပၼ်ၼႆ။ ပေႃးၸူးငၢႆႈ ထူဝ်းထၢမ်ဢဝ် ပူႇၵဵင်ႇ ပူႇၵၢင်ႉ ပူႇယၢင်ၵေႃႈလႆႈဢေႃႈ ၵူၺ်းၶႃႈ။ ၸူးငၢႆႈၸိူင်ႉၼၼ်ၼေႃႈ ၵႃႈလႆႈမႃးလုၺ်းဢဝ်ၵူၺ်း ၵႃႈလႆႈမႃးႁၼ်တူဝ်ထူပ်းဢဝ်ၵူၺ်း ၸိူင်ႉၼၼ်ၼေႃႈ။ တၢင်းၵေႃႈယၢပ်ႇတႄႉတႄႉၶႃႈ။ ဢေႃႈၶႃႈ ၵမ်းၵႆႈၺၢၼ်ႇၼႂ်းဝၢၼ်ႈၶႃႈ။ ၼႂ်းဝၢၼ်ႈၼႆႉ မီးႁူၵ်းၵူၼ်းၵၼ်ႁိုဝ်ၼႆ တင်းမူတ်း။ ႁူၵ်းၵူၼ်း မီးပၢၵ်ႇပၢႆ။ လင်ႁိူၼ်းၼေႃႈ။ လင်ႁိူၼ်းမီး 45။ 40 ပႅတ်ႈၼေႃႈ။ 45။ ဢေႃႈ ဢမ်ႇပေႃးၼမ်ၵႂႃႇၼႆ။ ၼမ်ၵႂႃႇ။ ၵူၼ်းၸၢႆးၵူၼ်းယိင်းၼႃႇ တွင်ႈၽႄလႆႈတူၺ်း။ မၼ်း ဢဝ်မႃးႁဵတ်းပၢႆႉၵေႃႈ ၼၼ်ႉ မၼ်းပဵၼ်ယူႇၼႂ်း ၵူၼ်းယိပ်းတလၢင်း ၵူၼ်းယူႇၼႂ်းဝၢၼ်ႈၵေႃႈၼႆႉ။ ပိူၼ်ႈပူၵ်းၵၢင်ႉမႃးလၢႆပီၵေႃႈ။ ၶႃႈတိုၵ်ႉပဵၼ်ႁဵတ်း 2 ပီ။ 2 ပီၼေႃႈ။ 2 တိုၵ်ႉပဵၼ် ပီ 4 ပီ။ တိုၵ်ႉပဵၼ်ၵူၼ်းၼုမ်ႇၼေႃႈ။ ဢသၢၵ်ႈၵၼ်ၼႆႉ 26။ 26။ ဢေႃႈ တႄႇၼႃႈႁိူၼ်းၼႃႇ။ တႄႇၼႃႈႁိူၼ်းၼႃႇ တႄႇလႆႈမႃး 5 ပီ။ ဢေႃႈ မီးလၢႆၵေႃႉ။ တႄႇမီးၵေႃႉ။ ဢေႃႈ တႄႇၵႂႃႇႁဵတ်းၵၢၼ်ယင် ႁဵတ်း ႁဵတ်းၵၢၼ်သူၼ်ဢွႆႈၶႃႈ။ သူၼ်ဢွႆႈၼေႃႈ။ ဢွႆႈ ၶဝ်ႈၶႄႇ မီးဢွတ်ႇဢေႃႈ။ ပီၼႆႉၶႅၼ်းၼႃႇ။ ပီၼႆႉတႄႉၶႅၼ်းၶႃႈ။ ဢေႃႈ တၢင်းၼိူဝ်ၼႆႉ ၼၼ်ႉၼႃႇ။ ဢေႃႈ။ ဢူဝ်ႈ ပဵၼ်ယၢင်ႇၼၼ်ၵမ်းမူး ယင်းပီႈယွႆႈၵျၢမ်းပိူၼ်ႈၼၼ်ႉၼႃႇ ပေႃႈထဝ်ႈ။ ပဵၼ်မႃးလၢႆပီယဝ်ႉ။ ထိုင်ယဝ်ႉႁႃႉ။ ဢေႃႈ ႁၼ်တီႈမိူင်းပၼ်ႇၼႆႉ ပဵၼ်ၵွင်ႈဢႃႈၼႃႇ။ ၼၼ်ႉယႂ်ႇမႃးၼႃႇ မိူၼ်ၼႃႇ။ တႄႇမိူဝ်ႈလဵၵ်ႉၶႃႈၼႃႇ။ တႄႇမိူဝ်ႈလဵၵ်ႉဢႃႈၼႃႇ။ ဢေႃႈ မိူဝ်ႈတႄႇလဵၵ်ႉပဵင်းၼႆႉဢႃႈ။ မၼ်းယႂ်ႇမႃးၵူၺ်းၼေႃႈ။ ယႂ်ႇမႃးၵူၺ်း 5-6 ပီဢႃႈ။ ၼွၼ်း တွင်ႈၼွၼ်းယၢပ်ႇ။ ၼွၼ်းယၢပ်ႇဢႃႈ။ ထူၺ်ႈၸႂ်လူး။ ထူၺ်ႈၸႂ်လႆႈငၢႆႈဢႃႈ။ ငၢႆႈၼေႃႈ။ ၵၢၼ်လႆႈ ပေႃးဢမ်ႇၸႂ်ႈၵျၢမ်းလႆႈ ပေႃးႁိုင်ဢႃႈ။ ပဵၼ်မႃးတႄႇမိူဝ်ႈသၢၵ်ႈၵၼ်ႁိုဝ်။ တႄႇမိူဝ်ႈ ထိုင် တႄႇမိူဝ်ႈလဵၵ်ႉၵေႃႈၼၼ်ႉၼႃႇ မိူဝ်ႈလဵင်ႉဝူဝ်းၼၼ်ႉ။ သၢၵ်ႈၵၼ်ႁိုဝ် မိူဝ်ႈၼၼ်ႉ တွင်းၼႆႉ။ ဢမ်ႇတွင်းဢႃႈ။ တေလဵင်ႉၵၼ်ႁိုဝ်လႃႇ။ တေလဵင်ႉၵၼ်ႁိုဝ်လႃႇ။ ၵေႃႈလဵင်ႉ 50 ပၢႆဢႃႈ။ 50 ဢူဝ်ႈ ပဵၼ်မႃးမွၵ်ႈ 40 ပီယဝ်ႉၼေႃႈ။ မၼ်းပဵၼ်ၵွၼ်ႈဝႆႉႁႃႉၼႆႉ ပဵၼ်ယၢင်ႇဝႆႉလႃႇ။ ၵႅၼ်ႇၵႅၼ်ႇၼႆႉဢႃႈ။ ဢေႃႈ။ ၶႃႈမိူဝ်းၼႄတီႈႁူင်းယႃၼႆႉ မိူဝ်းၼႄသြႃႇဝုၼ်ႇဢဝ်တူၺ်း။ သြႃႇဝုၼ်ႇဢဝ်မႃး ႁဝ်းဢမ်ႇႁတ်းၽႃႇၼႆဝႃႇ။ ပိူၼ်ႈၼၼ်ႉ ၸႂ်ႉၵႂႃႇတွင်ႇၵီႈဢဝ်ၼႃႇ။ ႁဝ်းဢမ်ႇမီးငိုၼ်းၼႃႇ။ ပိူၼ်ႈႁွင်ႉတၢင်းပဵၼ်ယၢင်ႇမႃးၼႆႉ ၶေႃးဢွမ်ႈဢႃႈ။ တႄႇဝႃႈ ၶေႃးဢွမ်ႈ ႁၢမ်ႈၸပ်းၵၼ်ၼၼ်ႉၼႃႇ။ တေမၼ်းတၢၼ်ႇလီပဵၼ်ၵၼ်ၼေႃႈ။ မၼ်းတၢၼ်ႇလီပဵၼ်။ ၸိုဝ်ႈဝႃႈႁိုဝ်။ ႁႃး။ ၸိုဝ်ႈဝႃႈႁိုဝ်။ လုင်းတဵင်းဢႃႈ။ လုင်းတဵင်းၼေႃႈ။ မီးပီႈၼွင်ႉလၢႆၵေႃႉၶႃႈ။ မီးသွင်ၵေႃႉၼႆႉဢႃႈ။ ဢေႃႈ ၼႆႉယူႇႁိူၼ်းၼႆႉ သွင်ၵေႃႉၼႆႉၼႃႇ။ ယူႇႁိူၼ်းၼႆႉၼႃႇ။ ယူႇႁိူၼ်းၼႆႉႁႃႉ။ ဢေႃႈ ႁဵတ်းၵၢၼ်ၼႂ်းႁိူၼ်းၼႃႇၼေႃႈ။ ၼၼ်ႉၼၼ်ႉ တွင်ႈႁဵတ်းၵၢၼ်လႆႈ။ ၼႆႉ မၼ်းမီးလူမ်း မႃးဢေႃႈ ဢွမ်ႇလီၼၼ်ႉ။ ဢေႃႈ ႁူဝ်ၸႂ်ယွင်ႇ ႁူဝ်ၸႂ်ဝႅၼ် မၢင်ၵေႃႉၵေႃႈ ၵႂႃႇ မၢင်ၵေႃႉၵေႃႈ ပိူၼ်ႈၸႂ်ႉၵေႃႈ ၵႂႃႇၼႆၼၼ်ႉ။ ပေႃးႁဵတ်းၵၢၼ်ဝၼ်းလႂ်ဝၼ်းၵၼ်ႁိုဝ်။ ယၢင်ႇၼႆ ဝၼ်း 4000 ၼႆႉၼေႃႈ။ 4000 ၼႆႉၼေႃႈ။ ဢေႃႈ ၼိုင်ႈဝၼ်းၼႃႇ။ ဢေႃႈ။ ၵႂႃႇႁဵတ်းၵၢၼ် ပိူၼ်ႈပွၵ်ႈၵႂႃႇၵိၼ်ၸၢင်ႈ ႁဝ်းၶႃႈၵိၼ်ၸၢင်ႈဝၼ်းၼႆႉႁႃႉ။ မၼ်းပွၵ်ႈၵႂႃႇၵေႃႈ 1 လိူၼ်လႆႈႁဵတ်းၵၢၼ်လၢႆပွၵ်ႈ။ ၵမ်းပိူၼ်ႈပွၵ်ႈၼႃႇ။ ၵမ်းပိူၼ်ႈပွၵ်ႈၼေႃႈ။ ၵေႃႈဢဝ်မိုဝ်းၵၼ်ၼႃႇ ပိူၼ်ႈပွၵ်ႈၼႃႇႁိုဝ်။ ပိူၼ်ႈၸၢင်ႈၵႂႃႇၼၼ်ႉၼႆႉ။ ၸၢင်ႈၵႂႃႇၼၼ်ႉၼႆႉၼေႃႈ။ ဢဝ်ၶၢဝ်းဢိတ်းဝႆႉၼႆႉၵေႃႈ ပိူၼ်ႈၸၢင်ႈၵႂႃႇၼၼ်ႉၼႆႉ။ ဢူဝ်ႈ ဝၼ်း မိူၼ်ပၼ်ဝၼ်း 4000 4000 ၼႃႇ။ တၢင်းၼႆႉပဵၼ် 4000 ၼႆႉ လႆႈမၢၼ်ႇၼႃႇ ဢမ်ႇၸႂ်ႈဢႃႈ။ ဝၼ်း 4000 ၼေႃႈ။ မၢၼ်ႇမၢၼ်ႇ မၢၼ်ႇမၢၼ်ႇၼေႃႈ။ မီးၵေႃႉသွင်ၵေႃႉပီႈၼွင်ႉၼႆႉ။ ဢေႃႈ ၶိုၼ်းၼႃႇၼႆႉ။ ပေႃႈမႄႈလူး။ ပေႃႈမႄႈလူႉသဵင်ႈဢႃႈႁႃႉ။ ဢေႃႈ လူႉလႆႈမိူဝ်ႈသၢၵ်ႈၵၼ်ႁိုဝ်။ မႄႈတိုၵ်ႉႁႃလူႉလႆႈဢႃႈ ပေႃႈလႆႈလူႉႁိုင်ဢႃႈ။ ၼၼ်ႉပဵၼ်သင်ၵေႃႉၼၼ်ႉၼႃႇ။ ႁူဝ်ၸႂ်ယွင်ႇဢႃႈ။ ႁူဝ်ၸႂ်ယွင်ႇ။ မိူၼ်ႁိုဝ်ဢႃႈ ပေႃႇၵူႈၶိင်ႇ ၵႆႉၵႆႉပေႃႇဢႃႈ။ ပေႃႇဢႃႈ ၵၢင်ၵေႃႉၵၢင်ၶိုၼ်းဢဝ်ၶူဝ်ဢႃႈ။ မၢင်ပွၵ်ႈၵေႃႈ ဢေႃႈ ၶၢၼ်ႉႁဵတ်းၵၢၼ်ၼေႃႈ ဢမ်ႇၵႂႃႇၼႆၼၼ်ႉ။ ဢဝ်ၸႂ်ႁဝ်းဝႃႈၼေႃႈ။ ဢဝ် မၢင်ပွၵ်ႈဢႃႈ ယူႇယူႇဝႃႈ ႁႆႈႁႄႉၼႆႉ။ ဢေႃႈ ႁႆႈၼၼ်ႉ။ ဢေႃႈ ႁႆႈဢႃႈ ဝႃႈၵႂႃႇၶိုၼ်းမိူဝ်း မွၵ်ႈ 11 12 မူင်းဢႃႈ ၶူဝ် ၼႆႉ။ ပေႃးလႆႈႁဵတ်းလဵင်ႉ လဵင်ႉဢႃႈၼႃႇ။ ၶႃႈလႆႈႁဵတ်းလဵင်ႉဢႃႈၼႃႇ။ ဝၢႆးဢႃႈ ဝၢႆးၵူၼ်းထဝ်ႈဢႃႈ လုၵ်ႉပၢႆႇဢႃႈ။ ဝႃႈဢမ်ႇပႆႇထိုင်ၶၢဝ်းဝႆႈ ၶၢဝ်းႁၵ်းၶဝ်ႈၶႄႇမၼ်းတႄႉ ပႆႇမီးဢႃႈ။ ငႃးပိူၼ်ႈၵေႃႈ ပိူၼ်ႈယဝ်ႉတၢင်းၽႂ်မၼ်းၼႃႇ။ ပိူၼ်ႈမႃးမွၵ်ႇၵေႃႈၵႂႃႇဢႃႈ။ ပေႃးပိူၼ်ႈမႃးမွၵ်ႇၵေႃႈ ႁၢမ်ႈယူႇဢႃႈ ၼႆၼႃႇ။ ဢူဝ်ႇၶေႇ လီ ဢေး လူဝႃႈ ပဵၼ်ၼႆႉ ပေႃႈထဝ်ႈၼႆႉ ၽႃႇလႆႈၼေႃႈ ပိူၼ်ႈႁတ်းၽႃႇပၼ်။ ဝႃႈၵႂႃႇတွင်ႇၵီႈတႄႉလႆႈဢႃႈ။ ပိူၼ်ႈၼမ်လူင်ငိုၼ်းၼမ်ႁႃႉ။ ပိူၼ်ႈၼႆႉတႅပ်းၵၼ်ၼႆ ပႆႇယဝ်ႉ။ ပိူၼ်ႈၼႆႉတႅပ်းၵၼ်ၼၼ်ႉၼႃႇၼေႃႈ။ ၼႃႇ ဝႃႈတႅပ်းဢွၵ်ႇတီႈၵၢင် ပေႃႈထဝ်ႈၼႆႉၼႃႇ။ ဝႃႈယႃႇၵိၼ်ၶဝ်ႈဢႃႈ။ ပေႃးဢမ်ႇတဵမ်လႆႈၵိၼ်ၽိတ်းယဝ်ႉ ၵိၼ်ၽိတ်း ထၢင်ႇလႆႈဢဝ်လႆႈၼႆႉ။ ပေႃးၽႃႇတႄႉ ၵႃႈထၢင်ႇတႄႉ ဢမ်ႇလႆႈၵိၼ်ၼေႃႈ။ ပိူၼ်ႈတေယိူၼ်ႉၼေႃႈ။ တေႃႈလဵဝ် ပေႃးၵိၼ်တွင်ႇ ပေႃးၵိၼ်ၽိတ်းၼႆႉ တွင်ႇၸဵပ်းၶိုၼ်ႈၶႆႈၼေႃႈႁႃႉ။ မိူၼ်ႁိုဝ်ၼေႃႈ။ မိူၼ်ၼေႃႈ။ ၵိၼ်လႆႈၵူႈမဵဝ်းႁႃႉ။ မၢင်မဵဝ်းဢမ်ႇၵိၼ်ၼႃႇ။ ဢီႈသင်ဢမ်ႇၵိၼ်လႆႈ။ ၼိူဝ်ႉမူ ၼိူဝ်ႉသင်ဢဝ်ၵႄႈၼႆႉ ဢမ်ႇၵိၼ်ၼႃႇ။ ပေႃးၵိၼ်ၼႃႇ မိူၼ်ႁိုဝ်။ ပေႃးလူမ်းဢႃႈ။ လူမ်းဢွၵ်ႇႁႃႉ လူမ်းၼႆႉ မိူၼ်ႁိုဝ်လႃႇ။ လူမ်းပေႃး ပိၼ်ႈၼွင်ႉလူမ်းၼေႃႈ ထီႈလဵဝ် ယဝ်ႉၵေႃႈ ႁဵတ်းၼႆ သၼ်ႇႁဵတ်းၼႆ။ ဢေႃႈ ၼၼ်ႉၼေႃႈ။ ဝႃႈဢမ်ႇၵိၼ်ၽိတ်းတႄႉ ႁႂ်ႈပွင်ႇဢႃႈ။ ပေႃးလူမ်းၼႆ ၵုမ်းမႃးၼႆ။ တွင်ႇၵီႈဢဝ်ပိူၼ်ႈႁတ်းၽႃႇယဝ်ႉ ပေႃးႁတ်းဢူႈၼႆ။ ဝႃႈ သြႃႇဝုၼ်ႇလႆႈဝႃႈတႄႉ တွင်ႇၵီႈတႄႉ ပိူၼ်ႈမီးဢီႈသင်တီႈဢႃႈ ၼႆဝႃႈ။ ဢဝ်ၶႂ်ႈၵႂႃႇပုၼ်ႉ ၵႂႃႇပုၼ်ႉၼႆႉဢႃႈ ၼႆဝႃႈ။ ၵၼ်ၼႆႉ လႆႈႁဝ်းၶႃႈဢမ်ႇႁတ်းၽႃႇ ၼႆဝႃႈၼႃႇ။ ၵေႃႈလႆႈလၢင်းၶိူဝ်းၼႆႉၵေႃႈ ဢဝ်လၢတ်ႈမႃးတႄႉၵၼ်ၵေႃႈ မိူဝ်ႈၼႆႉ သွင်ပေႃႈ သြႃႇဝုၼ်ႇဢမ်ႇႁတ်းၽႃႇ။ ပိူၼ်ႈ ၸိုဝ်ႈ ၼိုင်ႈ ႁတ်းသႃႇႁဝ်းၵေႃႈယႂ်ႇ ႁဝ်းၵေႃႈပိူၼ်ႈႁတ်းၽႃႇ။ ၵူဝ်ႁႅင်းၵမ်ႉတူဝ်ႁဝ်းဢမ်ႇလႆႈၼၼ်ႉၼႃႇ။ ပေႃးမိူဝ်ႈၼုမ်ႇၼႆႉ တေလႆႈယူႇ။ တေလႆႈၶႃႈ။ ဢဝ်ၼႆႉ ဢသၢၵ်ႈၵေႃႈယႂ်ႇယဝ်ႉ။ သြႃႇဝုၼ်ႇႁႃႁမ်ႉႁတ်းဝႆႉလႆႈဢႃႈ။ ၸိုဝ်ႈ ပိူၼ်ႈႁမ်ႉၵႅမ်ႇဢဝ်ၶိုၼ်ႈတွင်ႇၵီႈဝႆႉၼၼ်ႉ။ ႁဝ်းၶႃႈၼႆႉ ၵိၼ်ၸၢင်ႈဢၢင်ႈငႃႇဝႆႉၼၼ်ႉၼႆႉ။ ႁမ်ႉမီးပႅၵ်ႉမီးသင်။ ပိူၼ်ႈပွၵ်ႈၵႂႃႇဝၼ်းလႂ်ဝႃႈ လႆႈၵႂႃႇဝၼ်းၼၼ်ႉ ႁဵတ်းၼႆဢႃႈၼႃႇ။ ၼႃႈႁႆႈတႃႇၵၢၼ်ၼၼ်ႉၵေႃႈမီး သူၼ်ၵေႃႈမီး ၼႃးၵေႃႈမီး သင်ၵေႃႈမီး။ ၵိုတ်းထႃႈသွင်ၵေႃႉ။ သွင်ၵေႃႉပီႈၼွင်ႉ ၼႃႈလၢၼ်ၼႆႉၼေႃႈ။ ၼႆႉဝႅင်းၽႃႇမႃးယူႇၼႆႉ။ ယၢင်ႇၼၼ်ႉ ၼၼ်ႉဝႅင်း ပႃႇထႅပ်ႈဢႃႈ ဝႅင်းသၢင်ႇပၼ်ႇတႃႉႁႃႉ။ ဢေႃႈ။ ပဵၼ်ပီႈၼွင်ႉၵၼ်ၼႆႉ လႆႈမႃးယူႇၸွမ်းၵၼ်ၼႆႉႁႃႉ။ ဝႅင်းၼႆႉ ဝႅင်းသၢင်ႇပၼ်ႇတႃႉၵၼ်ၼႆႉ။ ပေႃးၵႂႃႇၽႃႇတေႃႇ ၸႂ်ႉၵႃႈၸႂ်ႉၸၢႆႇၼမ်ႁူႉၼေႃႈ။ ၶဝ်တေႃႇမေႃႁဝ်းလၢတ်ႈဝႃႈ လၢႆသႅၼ် တေႃႇမေႃႁဝ်းလၢတ်ႈၼႆႉ။ ႁဝ်းလၢတ်ႈ သြႃႇဝုၼ်ႇဢဝ်ဝႃႈလႆႈ ပေႃးပေႃႈလုင်းႁႃငိုၼ်းဝႆႉလႆႈ မွၵ်ႈ 500,000 ၼႆႉ ပေႃးပေႃႈလုင်းႁႃငိုၼ်းဝႆႉ မွၵ်ႈ 500,000 ၼႆႉၵေႃႈ ႁဝ်းၶႃႈတေဢဝ်ၵႃႈၼႆႉ ၵႃးလႅင်းမီးယူႇႁႃႉ ၼႆဝႃႈ။ ႁဝ်းတေဢွၼ်ၵႂႃႇၼႆႉ 500,000။ ပိူၼ်ႈၼႆႉဢွၼ်ၵႂႃႇဝႃႈၼႆ။ တွင်ႈၶႂ်ႈၽႃႇ ၶႂ်ႈၽႃႇလႆႈ ၶႂ်ႈၽႃႇဢဝ် ၶွင်မၼ်းမီးပႅၵ်ႉ။ ၶႃႈထၢမ်တူၺ်း တွင်ႈၶႂ်ႈၽႃႇ။ ၶႂ်ႈၽႃႇ။ ၶႂ်ႈဢွၵ်ႇပႅတ်ႈလူးၼေႃႈ။ သြႃႇဝုၼ်ႇႁဝ်းၽွင်ႈဢဝ်ဝႃႈ ပေႃးၵႂႃႇတွင်ႇၵီႈၼႆႉႁၢႆ ပေႃးၽႃႇပေႃးလႆႈႁၢႆၼေႃႈ။ ဢဝ်ဝႃႈၼၼ်ၼႃႇ။ မိူဝ်ႈၵႂႃႇထၢမ်ဝႃႈ ယႃႇပဵၼ်ၼႆဢႃႈ။ တေႃႈလဵဝ် တွင်ႈၵႂႃႇထၢမ်ၶိုၼ်းတူၺ်းပေႃႈ။ မိူဝ်ႈၶိုၼ်းသွင်ပွၵ်ႈဢႃႈ။ ဢဝ်မႃးႁိုဝ်ထႅင်ႈဢႃႈ ၸႂ်ႉၵႂႃႇတွင်ႇၵီႈထႅင်ႈၵေႃႈ တိုၵ်ႉၽႃႇလႆႈႁႃႉ တေႃႈလဵဝ်ၵေႃႈ ပေႃးဝႃႈၼၼ် တွင်ႈႁဝ်းဝႃႈၼၼ်ၼႃႇ။ လႆႈဝႃႈ မၼ်းယႃႉမႃးၶိူင်ႈၼၼ်ႉ ဢၼ်ႁဝ်းထွင်ႇတူၺ်း ႁဝ်းၸၢမ်းတူၺ်းတႄႉ ပွၵ်ႇလိူတ်ႈၼႆႉ ၼမ်မႃးယဝ်ႉၼႆဝႃႈ။ တွင်ႇၵီႈၸႂ် ပေႃးတေၽႃႇ တွင်ႇၵူဝ်လူႉပႅတ်ႈၼႆႁႃႉ။ ၶႃႈဢမ်ႇၵူဝ်လူႉၶႃႈ တႄႉၶႃႈ ၶႂ်ႈၽႃႇတူၺ်းဢႃႈ။ ၶႂ်ႈၽႃႇတူၺ်းၼေႃႈ။ ၵႄႈ မၼ်းယူႇယၢပ်ႇဝႃႈ ပေႃးဢမ်ႇၽႃႇ ပေႃးဢမ်ႇၼႆ ယူႇယၢပ်ႇဝႃႈ။ ၼွၼ်းၵေႃႈယၢပ်ႇ။ ၼွၼ်းၼႆႉ ဢမ်ႇယၢပ်ႇႁႃႉ။ ဢဝ်မႃးႁႃၼူဝ်းတူဝ်ႈၼူဝ်းၸႃႉ ၶႅၼ်းၼႆႉ မၼ်းယၢပ်ႇဢႃႈ။ ၵမ်းတူၺ်းႁိူၼ်းတၵႃႇၼူၼ်ႉ။ လူဝ်ႇ ႁိုဝ်ၼွၼ်းၼႆႁႃႉ။ သွင်ၵေႃႉၼွၼ်းၼႂ်းသုတ်းၼႆႉ။ ၼႃႇ ၶႃႈလႄႈ ၶႃႈၼွၼ်းၼႂ်းသုတ်း ပုင်ႁူဝ်ၼႆႉဢႃႈ။ ၼႆၼၼ်ႉၼႆႉ။ ၼၼ်ႉ တီႈမုင်းလဵၵ်းၼႆႉ။ ဢေႃႈ ၼႆႉၼွၼ်းၵေႃႈလႄႈၵႃႈ။ ပေႃးတၵႃႇၶႂ်ႈၽႃႇၵေႃႈ ယုင်ႈပေႃႇပႃႇမႃးၼႃႇၼႃႇ။ တၵႃႇယႂ်ႇမႆႈၸႂ်။ ပေႃးတၵႃႇၸုၼ်ႉၵေႃႈ ၶႃႈတႄႉ ၶႃႈၸုၼ်ႉလႆႈၼႃႇႁႃႉ။ ပေႃးၸုၼ်ႉလႆႈၵေႃႈ တေၽႃႇတူၺ်းၼႃႇၼေႃႈ။ ယႂ်ႇမႆႈၸႂ်ၼႃႇ။ ပေႃးသင်ႇထုၵ်ႇၸိူင်ႉႁိုဝ် ၶႃႈၶႂ်ႈမႃးထၢမ်တၵႃႇယဝ်ႉ။ မေႃတႄႉ တေဢွၼ်ၵႂႃႇႁိုဝ်။ ဢေႃႈ ႁဝ်းဝႃႈၼၼ် တႄႉ ပေႃးမီးပႅၵ်ႉတႄႉ ဢဝ်မိူဝ်းထၢမ်တူၺ်း ႁဝ်းလၢင်ႉၶိုၼ်းၼႆႉ ပိူၼ်ႈတေဢွၼ်ၵႂႃႇဝႃႈၼႆၼႃႇ။ ၵေႃႉဢွၼ်ၵႂႃႇၼႆႉ ပိူၼ်ႈၶၢမ်ႇၵႂႃႇသူင်ႇၼၼ်ႉၼႆႉ။ မေႃႁဝ်းႁိုဝ်။ ၼၼ်ႉ တၵႃႇ မိူဝ်းထၢမ်မေႃၼႃႇ ဝႃႈတွင်ႇတိုၵ်ႉၽႃႇလႆႈယူႇ တွင်ႇလႆႈမီးပၼ်ႁႃၼႃႇ။ ၶႃႈၶႂ်ႈမႃးထၢမ်တၵႃႇၶိုၼ်းၼႃႇ။ ၼႃႇ ပေႃးၶႂ်ႈၽႃႇၼႃႇ။ မိူဝ်းထၢမ်တူၺ်းၸဝ်ႈၵၢင်ႉၼႆႉ။ မေႃဢိူဝ်ႈ။ ဢေႃႈ တီႈ မေႃယႃ သြႃႇဝုၼ်ႇ တွင်ႇၽႃႇလႄႈ တေႃႈလဵဝ်မၼ်းယႂ်ႇ မိူဝ်ႈတၵႃႇၵႂႃႇပျႃးဝႃႈၼၼ်ႉ မၼ်းလဵၵ်ႉၵၼ်ၼႆႁိုဝ်။ လဵၵ်ႉၵၼ်ၼႆဢိတ်းၼႃႇ။ ၼၼ်ႉၼႃႇ ၼၼ်ႉၼႃႇ ၵႂႃႇထၢမ်ဝႆႉထႅင်ႈ တွင်ႇၽႃႇလႆႈၼႃႇ။ ပွင်ၽႃႇလႆႈၼႆ ၶႃႈတေမႃးထၢမ်ဝႆႉထႅင်ႈၵမ်းၼႃႇ။ ပွင်ၽႃႇလႆႈၵေႃႈၽႃႇၼႃႇ။ ၼႃႇ။ သြႃႇဝုၼ်ႇၼႃႇ ဝႃႈလႆႈဝႃႈ ပေႃးၵႂႃႇတွင်ႇၵီႈတႄႉ ႁူႉလႆႈလဵဝ်ႁႃႉ။ ၵမ်းႁွမ်သူင်ႇလူင်း ယၢၼ်ႇၵုင်ႇမၼ်းတလေးၼႆႉၼႃႇယဝ်ႉ။ ဢဝ်တွင်ႇၵီႈၵေႃႈ ႁတ်းၽႃႇၼႆႉ ပျၢင်လူင်းတွင်ႇ ယၢၼ်ႇၵုင်ႇ ၽွင်းၵႃႈလႆႈႁၢမ်းပဵၼ် တၢင်းပဵၼ်ၼွင်ႉၼႆႉ။ လူင်းၵႂႃႇယၢၼ်ႇၵုင်ႇတွင်ႇၵီႈတႄႉ ၶိုၼ်ႈသုင်ထႅင်ႈဢေႃႈ။ ၵႃႈၽၢင်ၼႆႉ ၸိူဝ်းတႄႉလဵဝ် ပိူၼ်ႈၼမ်ပၼ်ၵႂႃႇတွင်ႇၵီႈႁႃႉ ၽွင်းပဵၼ်တၢင်းပဵၼ်ၸိူင်ႉၼႆ။ ၵႃႈထႃႈၵႃႈ ဢမ်ႇလႆႈၵႂႃႇပွင်ဢႃႈ။ ဢၼ်သြႃႇဝုၼ်ႇႁဝ်းမႃး ပိူၼ်ႈၸႂ်ႉၵႂႃႇတွင်ႇၵျီးၼၼ်ႉၼႆႉ။ ၼၼ်ႉ ၵႃး 10 လေႃႉ ၼၼ်ႉ လမ်းမႃး ၵမ်းၼႃႇ။ ဢႃးလူဝ်း တၵႃႇမႃးပၼ်ႁႅင်း ထၢႆႇတူၺ်းၼူၼ်ႉ ယႂ်ႇပၢႆႈၵၼ်ၼႃႇၼႃႇ။ ဢေႃႈ တေဢဝ်ႁဝ်းဢဝ်ၼႆႉမႃးၸႅၵ်ႇပႃးၼေႃႈ ၼႃႈၵၢၵ်ႇၼႆႉ ၶွင်တႄႇပိၵ်ႉသူပ်းၼႆႉတူၺ်းၼေႃႈ ပေႃးမိူဝ်းဝဵင်းလႄႈ ပိၵ်ႉသူပ်းဢႃႈၼႃႇ။ ႁဵတ်းၼႆႉ ဢႃးလႃႇ ႁိုဝ် ဢၼ်ၼၼ်ႉၼဵပ်းဢႅဝ်လႃႇ မႄႈထဝ်ႈ။ ဢဝ်ၽူင်းၼဵပ်းဢဝ်လႃႇ။ ဢၼ်ၶႂ်ႈလူႇငိုၼ်းတၵႃႇဝႆႉဢိတ်းၼႃႇ ဝႆႉၸႂ်ႉဝႆႉၸၢႆႇၼႃႇ။ ပွင်ႇသင်ႇထုၵ်ႇၸိူင်ႉႁိုဝ်ၶႃႈ ၵႃႈၼၼ်ႉ မႃးထၢမ်ထႅင်ႈၼႃႇ တၵႃႇၼႃႇ။ ပွင်ႇထုၵ်ႇလီၽႃႇလႆႈၵွၼ်ႇၼႃႇ။ မိူဝ်ႈၼႆႉလႆႈသႃႇပုၼ်ႇထႅင်ႈၼႃႇ။ 30,000 ၼႃႇ။ တေလႆႈၵိၼ်ဝၢၼ် ယိၼ်းၸူမ်းႁႃႉ။ ပႅင်းၵိၼ် ပႅင်းၸၢႆႇ မီးတိုဝ်ႉတၢင်းလႆႈလူႇၵေႃႈလူႇပႃး ၼႃႇ။ ယူႇလီၵိၼ်ဝၢၼ်သိုဝ်ႉယႃ။ ဢေႃႈၶႃႈ။ ၼႃႇ။ ယိၼ်းၸူမ်းၼမ်ၼမ်ႁႃႉ။ ၶၢင်ႈၵႆဢဝ် ပေႃးၶႃႈထႅင်ႈဝူင်ႈၼႃႈၼႆ ၶၢင်ႈၵႆထူဝ်းႁႃတီႈပူႇၵၢင်ႉႁဝ်းၼႆႉ ယဝ်ႉၵေႃႈ ၶၢင်ႈၵႆဢဝ်ၶဝ်ႈသၢၼ်ဢၼ်ႁႃႉ ၽၵ်းမီႇ ၼမ်ႉမၼ်း မၢၵ်ႇၶိူဝ်သူမ်ႈဢၼ်ႁႃႉ ၶဝ်ႈသွႆးဢၼ်ႁႃႉၼႆ မႃးလူႇထႅင်ႈၼႃႈ။ တီႈၼွၼ်းဢၼ်ႁႃႉၼႆၼႃႈ။ သိူဝ်ႈၶူဝ်းဢၼ်ႁႃႉၼႆၼႃႈ လီလၢႆးၼႆႉ။ လၢႆး။ မီးဢႃႈ သိူဝ်ႈၶူဝ်းၵေႃႈမီးဢႃႈ။ မီးဢႃႈ ၼႃႈ ငႄႈမႃးတွၼ်ႈၼႃႈ။ ယိၼ်းၸူမ်းၼမ်ၼႃႇႁႃႉ။ မိူၼ်ႁိုဝ် လၢႆလၢႆဝၼ်းၼႆႉ ပေႃးပႅင်းၸၢႆႇလႆႈႁိုင်ၼေႃႈ။ ႁိုင်ၼႃႇဢေႃႈ။ တိူဝ်ႉတိူဝ်ႉ သိုဝ်ႉၵိၼ်ၼႃႇၼႃႇ။ တမ်ႈမၵ်းၸေးႁိုဝ်။ မၵ်းၸေးဢႃႈ။ လီဝႃႈ မၵ်းၸေးၵေႃႈ။ လဝ်ႈၵေႃႈဢမ်ႇၵိၼ် ယႃႈၵေႃႈဢမ်ႇၵိၼ် ပူႇၵေႃႈဢမ်ႇဢူမ်။ ၶႃႈလႆႈၶႃႈဢူမ်မၼ်းၼႃႇ ယႃႇဝႃႈၶိတ်းၵၼ်။ မိူဝ်းၼႃႈ ဝႃႈၼႃႈ ယူႇလီၵိၼ်ဝၢၼ်။ ဢေႃႈၶႃႈ ႁူႉၸၵ်းဢုပ်ႇၵျေႃႇၼေႃႈ။ ပိူၼ်ႈ တင်းလၢႆ ဢေႃႈ လႆႈၼေႃႈ။ မႄႈထဝ်ႈ။ သႃႇထု။ ၶႂ်ႈၵေႃႈ ယႃႇၶၢၼ်ၸႂ်ၼႃႇ တႃႇၵေႃႈမူဝ်း ယႃႇၶဝ်တေၶျွမ်ႈၼႃႇ။ ပဵၼ်ႁၢင်ႈ ပဵၼ်ႁၢင်ႈ။ တေႃႇပေႃႈထဝ်ႈပဵၼ်မႃး ဢမ်ႇလဵၵ်ႉႁႃႉ တႃၼႆႉ။ မၢၵ်ႇတႃၼႆႉ ပဵၼ်မႃးၸဵမ်လဵၵ်ႉႁႃႉ။ ဢေႃႈ ၵိူတ်ႇလႄႈဝႃႈႁႃႉ။ ဢေႃႈ တွင်ႇႁၼ်ၼႃႈႁုၼ်ၸၢင်ႉၼႄႇ။ ႁႃႉ ႁၼ်ၵေႃႈ လမ်ၶိုၼ်ႈလႄႈ။ ၼေႃႈ။ လမ်လမ်ဝႆႉ။ လမ်လမ်ဝႆႉ။ သီလမ်ၼႃႇ ၼႆႉသီလမ်မႃးၼႃႇ။ ၶႃႈတေဢဝ်ၶူဝ်းမႃးၸွႆႈလိူဝ်ပေႃႈထဝ်ႈဢေႃႈ ပေႃးတၢၼ်းထႅင်ႈမွၵ်ႈဝူင်ႈၼႃႈၵႃႈၼႃႈ။ ႁႃႉ။ ဢဝ်ၶူဝ်းတၢင်းၵိၼ်တၢင်းယမ်ႉမႃးၸွႆႈထႅမ်ပေႃႈထဝ်ႈၼႆၵႃႈ။ ဢေႃႈ။ ဝူင်ႈၼႃႈ ဝူင်ႈၼႃႈပုၼ်ႉၵႃႈ ပေႃးတၢၼ်းၵေႃႈလူင်းမႃးၸွႆႈ။ ဢေႃႈ။ တေမႃး ၼႆႉ ယူႇၵေႃႉလဵဝ်ၼႆႉၼႆႉ။ ၼႆႉၵေႃႉလဵဝ်ၶႃႈ။ ႁႅင်းလုၵ်ႈလၢင်းမႃးယူႇၸွမ်းမႃး။ ၼႃႈၶိုၼ်ႈၶွႆႈလႄႈၶႃႈ။ ဢေႃႈ။ ၸဝ်ႈ လုၵ်ႈၸၢႆးဢႃႈ။ ဢေႃႈ လုၵ်ႈၸၢႆး။ ဢေႃႈ ၵႂႃႇၶိုၼ်ႈၶွႆႈပႅတ်ႈယဝ်ႉၼေႃႈ။ ၼႃႈ ထၢင်ႇဝႃႈ ၶႂ်ႈမိူဝ်းၵွၼ်ႇ ၶႃႈၶႂ်ႈမိူဝ်းၶိုၼ်းၵွၼ်ႇ ၼႆႉ ၶိုၼ်းၵွၼ်ႇ ၶႃႈၼႆႉၼႃႈ ၼႃႈ လႄႈ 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 ၼႆႉ ၶႃႈ လႄႈ ၸၢင်ႈ ၸၢင်ႈ။ မိူင်းပၼ်ႇ မီးပီႈၼွင်ႉၼႃႇ မိူင်းပၼ်ႇ။ ၽၢႆႇမႄႈဢႃႈ။ မီးယူႇၼေႃႈ မီးၼေႃႈ။ မီးဢႃႈ။ ဢေႃႈ ၽၢႆႇမႄႈ။ ႁဝ်းယူႇဝၢၼ်ႈလႂ်ဢႃႈ ယူႇပွၵ်ႉလႂ်ဢႃႈ ပီႈၼွင်ႉ။ ၶဝ်ပွၵ်ႈ မႄႈၼိဝ်ႉဢႃႈ။ ဢေႃႈ မႄႈၼိဝ်ႉ။ မႄႈၼိဝ်ႉႁႃႉ။ ဢေႃႈ မႄႈၼိဝ်ႉ။ တၢင်းၵေႃႈ ႁႃတၢင်းၶႃႈၼႆႉ တၢင်း။ ဢေႃႈ ႁဵတ်းၼၼ်ၵႃႈ။ သူပ်းၵေႃႈ ပဵၼ်မႃးဢမ်ႇလဵၵ်ႉႁႃႉ သူပ်းပေႃႈထဝ်ႈ။ ၵိူတ်ႇလႄႈႁႃႉ။ ၵိူတ်ႇမႃးပႃး။ မိူဝ်ႈ သူပ်းဢႃႈႁႃႉ။ သူပ်း။ တၢင်းႁူတၢင်းတႃ မိူဝ်ႈၼႆႉၼႃႇ ၸွင်ႇပိူၼ်ႈယႃႉ။ ဢေႃႈ ပိူၼ်ႈယႃႉ။ ယႃႉႁႂ်ႈတူၵ်း။ ဢေႃႈ ပိူၼ်ႈယႃႉႁႂ်ႈတူၵ်း။ ၶႂ်ႈၵႂႃႇမႃး ၵေႃႉႁူဝ်ၶႃႈ ၶႂ်ႈၵႆႉတူဝ်မႃး ၶႂ်ႈၵႆႉတူဝ်မႃး ၼၼ်ႉၼႃႇ ၵေႃႉႁူဝ်ၶႃႈ ပိူၼ်ႈသမ်ႉ တေၶႃႈၶိုၼ်း။ ၶႃႈၵေႃႈ ၶႃႈၸႂ်ၼႃႇ ၸဝ်ႈ။ ၶႂ်ႈတၢႆဢမ်ႇတၢႆ။ ၶႂ်ႈတၢႆဢမ်ႇတၢႆ ၶၢၼ်ၸႂ်ၼႃႇ။ ဢဝ်ၶႃႈ ဢဝ်ၶႃႈ ၶႂ်ႈမတ်ႉမိုဝ်းၵေႃႈ ယႃႇလူင်းၼမ်ႉတဵင်ႈယဝ်ႉ ဢဝ်ၶႃႈ။ တုၵ်ႉၶၼေႃႈ တုၵ်ႉၶၸႂ်ဢႃႈ တုၵ်ႉၶၸႂ်ဢႃႈ တုၵ်ႉၶတူဝ်။ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶၵူၼ်းလဵဝ်ၼႃႇၶႃႈ။ ဢေႃႈ ၼၼ်ႉၵေႃႈ။ မၼ်းၸဝ်ႈမၼ်းၶိုၼ်း မႃး ၶိုၼ်းမႃး မူႇပၼ်ႇမႃး ၵမ်းမိုဝ်းၶိုၼ်းၼႃႇ။ မႃးလႆႈၶႃႈၼႃႇ။ ၼွၼ်း ၶႃႈၼႃႇ။ တေလူႇငိုၼ်းဝႆႉ ၶႃႈတေလူႇငိုၼ်းပေႃႈထဝ်ႈဝႆႉ။ ၸႂ်ႈၵေႃႈၶႃႈၼႃႇ။ 2,000 ၼႆႉၼႃႇ 2,000 ၼႆႉ ပေႃးလႃႈ။ ၵၢၼ်ႁိုဝ်ဢႃႈ မုၼ်ၸၢင်းလူႇဝႆႉဝႃႈ ၵၢၼ်ႁိုဝ် ၶႅပ်းယၢင်ႇၼေႃႈ ႁူႉၼႄႇၼၼ်ႉ။ သွင် သၢမ်သွင်။ ၸဝ်ႈဝႃႈ သၢမ်သွင်။ လၢႆသွင်လႄႈ။ ႁၼ်ၶႃႈ သၢမ်သွင် ႁၼ်ပဵၼ်ငိုၼ်း။ ပိူဝ်ႈၶႂ်ႈၵိၼ်ၶႂ်ႈလူႇၵေႃႈ ဢဝ်ၸႂ်ႉၵိၼ်ၸႂ်ႉလူႇဝႃႈ။ ဢေႃႈ ၼၼ်ႉ ၼႆႉ မုၼ်ၸၢင်းႁဝ်းၽၢႆႇ ၶႂ်ႈလူႇၼႃႇ။ ၽၢႆႇဢၼ်ၼၼ်ႉ ပိူၼ်ႈမႃးၸွႆႈထႅမ်ၵူၼ်းဢၼ်တုၵ်ႉၶိတႃႉ။ ၼၼ်ႉလႄႈ ႁၼ်ၼႃႇ ၶႃႈၵေႃႈ ၼႃႇ ဝႃႈ ၸႂ်ႈလႄႈ ၶႂ်ႈတၢႆ မၼ်းတၢႆ ၼေႃႈ။ ၶႃႈလႄႈ ယွၼ်းၶဝ်ႈ ပေႃးမၢၵ်ႇထႅင်ႈ 5-6 ဝၼ်းဝႃႈ မုၼ်ၸၢင်းၵႆႉလူင်းမႃးထႅင်ႈၼႆဝႃႈ။ ဢေႃႈ လႆႈဢႃႈ။ ၵႄႈၽွမ်ႉမီႇပၵ်း ၵူႈၸုမ်းၼမ်ႉမၼ်းၼႃႇ။ ၶူဝ်းၵိၼ်ၶူဝ်းယမ်ႉမႃးတွၼ်ႈဝႃႈ။ ဢေႃႈ ၼၼ်ႉလႄႈၵေႃႈ။ ၼႆႉ မုၼ်ၸၢင်းႁဝ်း ယူႇၵျွင်း 28 မိူင်းပၼ်ႇ။ 28။ ၸႃႇတိမိူင်းပၼ်ႇ။ တေမိူဝ်းၼႆ ၽူၼ်မႃးၼႆ။ ၼႆႉ မုၼ်ၸၢင်းတေမိူဝ်းၼႆဝႃႈ ၽူၼ်တေတူၵ်းဢဝ်။ ဢေႃႈ လႄႈ ၼႆဝႃႈ။ ဢဝ်ငိုၼ်းၵေႃႈ ဝႆႉတူၵ်းဝႆႉၸၢႆႇ။ မိူဝ်ႈလႂ်ႁဵတ်းလီလီ ဢဝ်ဝႆႉ ပေႃးၶႂ်ႈသိုဝ်ႉၵိၼ်ယၢင်ႇၵေႃႈသိုဝ်ႉ။ ပေႃးၵၼ်ႇၼွၼ်းၵျွင်းၼႆၵေႃႈ လူဝ်ႇသိုဝ်ႉႁၢင်ႈၼႆၵေႃႈ လၢတ်ႈပိူၼ်ႈၼၼ်ႉၼႃႇ။ ၼႃႇ။ ယၢင်ႇၼႆမိူဝ်းၼႃႇ။ ၼၼ်ႉလႄႈ မုၼ်ၸၢင်းတေမိူဝ်းဝႃႈ။ မိူဝ်းၼႃႈ ပေႃႈထဝ်ႈၼႃႈ။ ယူႇ ယိၼ်းၸူမ်းမုၼ်ၸၢင်းဢိတ်းၼႃႇ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၼႃႇ။ ၸၢင်ႈ လႄႈ ၶႃႈၼႆႉၼႃႇ ၵေႃႈၶႃႈ လႄႈ ၶႃႈ ၸွင်ႇ ၶႃႈလႆႈ ၶႃႈ ၸွင်ႇ ၵေႃႈ ပဵၼ်သင် ပဵၼ်သင်။ ၸၼ်သိူဝ်ၶႃႈ။ သူးတွင်းပၼ်မုၼ်ၸၢင်းဢိတ်းၼႃႇ။ သူးတွင်း ယႂ်ႇၶိုၼ်းဝၢၼ် ႁဵတ်းၵၢၼ်ယၢင်ႇၵၢင် ယဝ်ႉၵႂႃႇယႂ်ႇၼႆႉႁင်း ယင်းသႃႇထု သႃႇထု သႃႇထု သႃႇထု။ ဢေႃႈ သႃႇထုၼႃႇ။ မၢၵ်ႇထၢတ်ႈမၼ်းတေသဵင်ႈ တၢင်းၼႆႉ ပိူၼ်ႈတိုၵ်ႉၸႂ်ႉလေႃႉဝူဝ်းၵွၼ်ႇၼေႃႈ။ ဢေႃႈ ၸႂ်ႉ။ ဢၼ်ၼၼ်ႉ မိူဝ်ႈၶႃႈၸဝ်ႈသၢင်ႇၼႆႉ ၸဝ်ႈသၢင်ႇတၢင်းၼႆႉ ပဵၼ်လၢႆပီဢႃႈ။ ၶႃႈ ႁဵတ်းမိူဝ်ႈ 7 ၶူပ်ႇ။ ႁမ်ႉထၢၵ်ႈၶိုၼ်း ၶိုၼ်းၵမ်း ထၢၵ်ႈၶိုၼ်းၵမ်း။ ၶႃႈ 5-6 ဝၼ်း ၼၢဝ်ဢိတ်းလဵဝ်။ ဢေႃႈ ႁိုဝ်ႁႃႉ ပေႃးထၢၵ်ႈဢဝ်ၼၢဝ်ဢိတ်း။ ပေႃးၶႃႈႁဵတ်းဢဝ်ၼၢဝ်။ ဢေႃႈ ပေႃးႁဵတ်းဢဝ်ၼၢဝ်။ ဢေႃႈ ပေႃးထၢၵ်ႈဢဝ်ၶႅၼ်း။ ထၢၵ်ႈဢဝ်ၶႅၼ်း။ လူဝ်ႇႁွမ်ပဵၼ်ၼၼ်ၼႃႇဝႃႈ ႁဝ်းၼႆႉ ၶႂ်ႈပဵၼ်ၼၼ်ၵႄႈၼႃႇ။ ယင်းၶိုၼ်းႁဵတ်းၶိုၼ်း။ ႁဝ်းၼႆႉ ၼၢဝ်ပဵၼ်ႁႂ်ႈ ပေႃးတူဝ်ႁဵတ်းၸၢင်ႈၼႃႇ။ ၵဵဝ်ႇပေႃးထၢၵ်ႈတေၼၢဝ်ႁူႉ။ ပေႃးထၢၵ်ႈၼႆႉ ဢဝ်ၽႃႈပိၵ်ႉသူပ်းမႃးတွၼ်ႈ။ ပေႃးၵႂႃႇၼႂ်းဝဵင်း ပေႃးၵႂႃႇၼႂ်းဝဵင်း။ ဢေႃႈ ၼင်ႈၼႆႉၵေႃႈလႆႈၼႃႇ ၼင်ႈၼႆႉၼေႃႈ။ ၼႃႇ ၼႃႇ ၵႂႃႇလႆႈမႃးၼႆႉႁႃႉ။ ၵႂႃႇပႂ်ႉတၢင်းတီႈၼႃႈမူႇလူင်ၼႆႉ။ ဢေႃႈ ၼၼ်ႉၼႃႇ ပေႉပႂ်ႉၵႆလႃႈ ၼႆႉယူႇၵေႃႉလဵဝ်ၼႆႉၼႃႇ။ ဢေႃႈ ၵေႃႉလဵဝ်ဢႃႈ။ မီးၵႃႈၵေႃႉလဵဝ်ဢႃႈၼႃႇ။ လုၵ်ႈလၢင်းၼႃႇ။ မီးဢႃႈ။ မီးဢႃႈ မီးၵေႃႉဢႃႈ။ ဢေႃႈ ဢေႃႈ မေးၵေႃႈမီး။ မေးၵေႃႈမီး။ ပဵၼ်မၢဝ်ႇတူၼ်းၼႃႇ။ ဢေႃႈ ဢေႃႈ လူဝ်ႇ။ ဢသၢၵ်ႈၵၢၼ်ႁိုဝ်ဢဝ်။ လႆႈ 70။ 70။ ဢလူဝ်း ဢသၢၵ်ႈယႂ်ႇ ဢသၢၵ်ႈလူင်လၢႆၼႃႇ။ ၵေႃႈႁပ်ႉၵိၼ်ၸၢင်ႈယဝ်ႉဢႃႈ ၵူႈဝၼ်း။ ၵိၼ်ၸၢင်ႈပၢတ်ႇငႃး ပိူၼ်ႈဝႃႈၼၼ်။ လႆႈဝၼ်းၵၢၼ်ႁိုဝ်။ ဝၼ်း 3000 ၼႃႇ။ ဝၼ်း 3000။ ၼႆႉ မီးတၢင်းပဵၼ်ယင်ၽွင်ႈလႃႇ။ ဝၢင်းပေႃးၵေႃႈလီ ဝၢင်းပေႃးႁၢႆႉဢႃႈ မၼ်းတၢင်းဢႃႈ။ ထူၺ်ႈၸႂ်ၵပ်းဢႃႈ သဵင်ပိူၼ်ႈၼၼ်ႉၼႃႇ။ ၵႆႉပေႃႇ တႄႇၵပ်းဝၢၼ်ႈၼႃႇ။ ဢေႃႈ ဢိူဝ်ႈ ဢိူဝ်ႈ ဢိူဝ်ႈ။ ဝႃႈဢမ်ႇၵႂႃႇႁဵတ်းၵၢၼ်လၢႆၵေႃႈ။ သဵင်ထူၺ်ႈၸႂ် ပေႃႈထဝ်ႈ ၶႂ်ႈၵပ်းၵပ်းယူႇၼႃႇ လႆႈယိၼ်းဢဝ်။ ပဵၼ်မႃးလၢႆပီယဝ်ႉ ပေႃႈထဝ်ႈ။ လႆႈပီသွင်ပီယဝ်ႉ။ လႆႈပီသွင်ပီယဝ်ႉၼေႃႈ။ ဢေႃႈ 70 ၵႃႈႁိုဝ်လႃႇ။ 72။ ဢေႃႈ 72 ဢသၢၵ်ႈယၢဝ်းဢေႃႈ လူး ပေႃႈထဝ်ႈၼႆႉ။ ဢေႃႈ တွင်ႈၵျေႃႇ ဢသၢၵ်ႈယၢဝ်းၼႆႉ။ မၼ်း တေဝႃႈၵျေႃႇဝႃႈၼၼ် တေဝႃႈၵျေႃႇဝႃႈ။ မူႇဢသၢၵ်ႈယၢဝ်း ၵိုတ်းထၢင်ႇၵျေႃႇၼႆၵႃႈ။ ဢိူဝ်ႈ။ ၵျေႃႇႁႃႉ။ ၵျေႃႇၼေႃႈ ပေႃးတုၵ်ႉၶလႆႈၼေႃႈ။ ဢိူဝ်ႈ။ ဢမ်ႇသိူဝ်းၸႂ်ၼႆ။ ပေႃႈထဝ်ႈလုတ်ႇသိၵ်ႉယဝ်ႉ လုတ်ႇလူးၼႃႇ။ လုတ်ႇလူး။ မိူဝ်ႈၵွၼ်ႇတႄႉ လုတ်ႇလူးၼေႃႈ။ မိူဝ်ႈယၢမ်းတႄႉ လုတ်ႇလူး။ ၼႆႉ တေႃႈလဵဝ်ၼႃႇ။ တေႃႈလဵဝ်တႄႉ လုတ်ႇလူး။ ပႅတ်ႈမူတ်းဢႃႈ။ ဢိူဝ်ႈ ပႅတ်ႈမႃးလၢႆပီယဝ်ႉဢေႈ။ ပႅတ်ႈမႃး မၢင်ဝၼ်းၼေႃႈ လုတ်ႇ မၢင်ဝၼ်းၼေႃႈ လုတ်ႇ။ ဢေႃႈ ဢိူဝ်ႈ ၼၼ်ႉၼႃႇ ယွၼ်ႉၼၼ်ႉၼႃႇ မၼ်းပႆႇႁၢႆၼႃႇ။ ပေႃးပေႃႈထဝ်ႈပႅတ်ႈသီႇၵေႃႈ လႆႈႁၢႆဢေႃႈၵႃႈ။ ယႃႇပေႃးလုတ်ႇၼႃႇ ဢိူဝ်ႈ သလိၵ်ႈၵေႃႈ ထႅင်ႈတေပၼ်ၽႂ်လႃႇ ပေႃးဢမ်ႇမီးပေႃႈထဝ်ႈ။ မူႇ ပၼ်ဝုၼ်ၸၢင်း ပၼ် လူႇဝုၼ်ၸၢင်း ဢမ်ႇလႆႈၼႃႇ။ ႁႃႉ။ ဝုၼ်ၸၢင်းယူႇယဝ်ႉၼႃႇ။ မူႇလေႃႇ ယူႇၶႂ်ႈယူႇႁိူၼ်းငၢပ်ႈ ယူႇၶႂ်ႈယူႇႁိူၼ်းငၢပ်ႈ ႁိူၼ်းငၢပ်ႈ ၸိူင်ႉၼႆ ပေႃႈထဝ်ႈၵေႃႈ ႁိႁူႉလႆႈလႃႇ။ ယူႇၵျွင်းမႂ်ႇမႂ်ႇၼႆႉ မၼ်းတုၵ်ႉၶၸႂ်ၼႃႇ။ ၽိူဝ်ႇမႃးယူႇၵျွင်း ဢၼ်ႁိူၼ်းငၢမ်းငၢမ်း ႁိူၼ်းငၢမ်းၼႆႉ တေဢဵတ်းသဵတ်ႈၸႂ်ဢိတ်းၼႆၵႃႈ။ တူဝ်တႄႉ မၼ်းတုၵ်ႉၶၼႃႇ ပေႃးယူႇၵျွင်းမႂ်ႇမႂ်ႇတႄႉ။ ၸႂ်တႄႉတုၵ်ႉၶ။ ပေႃးပိူၼ်ႈတူၺ်းၸွမ်းႁွႆးတိၼ်ၼိုင်ႈ ၶႅၼ်းတုၵ်ႉၶ။ ဝႃႈထဝ်ႈၶူဝ်ၼႃႇ ၶႂ်ႈယဝ်ႉဝႃႈထႆးလူး။ ၶႃႈၶႂ်ႈပေႃႈထဝ်ႈၶူဝ်ဢႃႈ။ လူမ်းတေလႆႈလီဢိတ်းၼႃႇ ပေႃႈထဝ်ႈၵေႃႈ။ ဢိူဝ်ႈ ပေႃးၶူဝ်မၼ်းၵေႃႈ ပၢႆးယူႇလီၶိုၵ်ႉဢိတ်းဢေႃႈ။ ဢိူဝ်ႈ ဝႆႉၸႂ်လီလီဢေႃႈ ပဵၼ်တၢင်းပဵၼ်ၵေႃႈ ယႃႇပေပူၼ်ႉတွမ်ၼမ်။ မၢတ်ႈဢဝ်တွင်းဢဝ်ၽွင်ႈဢေႃႈ။ တွင်းၵႂႃႇၼွၼ်းၵျွင်းဢႃႈၼႆ ဝႃႈၼႆဝႃႈ။ ဢေႃႈ ၵႂႃႇဢေႃႈ။ ၵႂႃႇၵူႈသိၼ်ႈၼႄႇ။ ဢေႃႈ ဢိူဝ်ႈ ဢမ်ႇၵတ်းႁႂ်ႈပီႈဢဝ်ၼႄႇ။ ဢမ်ႇၵတ်းၵေႃႈ ၼွၼ်းၵျွင်းမႃးလၢႆပီယဝ်ႉ။ 2 ပီ 3 ပီယဝ်ႉ။ ဢေႃႈ တိုၵ်ႉၼွၼ်းၼႄႇၼၼ်ႉ။ ဢေႃႈ မွၵ်ႈ 70 ပၢႆၼႆႉ ၶႂ်ႈၼွၼ်းၼေႃႈ။ မိူဝ်ႈပုၼ်ႉၼၼ်ႉ ပႆႇၶႂ်ႈၼွၼ်းၼႃႇ မွၵ်ႈ 10 ၼႆႉ။ ပႆႇၶႂ်ႈၼွၼ်းၼႃႇ။ တိုၵ်ႉလႄႇထိူၼ်ႇယူႇယဝ်ႉ။ လႄႇၼၼ်ႉလႄႇ ဢႃႈ လႄႇၼၼ်ႉလႄႇၼေႃႈ။ လႄႇၸွမ်းဝၢၼ်ၼေႃႈ ၵူၺ်းပႆႇၶႂ်ႈၼွၼ်း။ တိုၵ်ႉၶႂ်ႈၵျေႃႇၼႃႇ။ တိုၵ်ႉၶႂ်ႈၵျေႃႇၼေႃႈ။ ဢေႃႈ တိုၵ်ႉၶႂ်ႈၵျေႃႇၼေႃႈ။ 60 မႃး တိုၵ်ႉၶႂ်ႈၵျေႃႇၼေႃႈ။ ဢလူဝ်း။ ဢိူဝ်ႈ ၸၢင်ႈႁိၼေႃႈ ထဝ်ႈၼေႃႈ။ ပေႃႈထဝ်ႈၼႆႉ ၼၼ်ႉၼႃႇ ၼႆႉ လႆလုတ်ႇသိၵ်ႉၼႃႇ ၼႆႉ လႆပဵၼ်ၼႆၼႃႇ။ ပေႃးဢမ်ႇလုတ်ႇသိၵ်ႉတႄႉ တေဢမ်ႇဢၢႆဢႃႈ။ ၼႆႉ ပေႃႈထဝ်ႈလုတ်ႇသိၵ်ႉၼႃႇ လႆဢၢႆၼႃႇ။ မိူဝ်ႈၼႆႉၵိၼ်ၽၵ်းဢႃႈ မိူဝ်ႈၼႆႉ။ ၶႃႈၵိၼ်ၶဝ်ႈသွႆး ဢဝ်တူဝ် ၼၼ်ႉ ၼၼ်ႉၼႄႇ။ ၶႃႈဢမ်ႇပႆႇၵိၼ်ၶဝ်ႈ။ ပႆႇလႆႈၵိၼ်ၼႃႇ။ 2 ဝၼ်း 3 ဝၼ်းၼႃႇ။ ၽႂ် ပဵၼ်သင်ဢႃႈ ပဵၼ်သင်။ မၼ်းတွင်ႉမႆႈၶဝ်ႈ။ တွင်ႉမႆႈၶဝ်ႈ။ လႆႈႁဵတ်းၽၢင်ႉမႃးၼႆႉ။ ဢေႃႈ မီးၼၢႆးၼေႃႈ။ သဵင်ႈဝၼ်းလၢႆၵွၵ်းဢႃႈ။ သွင်ၵွၵ်းၵေႃႈဢမ်ႇဢဵင်ႈႁႃႉ။ သွင်ၵွၵ်းဢမ်ႇသဵင်ႈၼေႃႈ။ ၽၵ်းလူးၵႂႃႇႁႃၵႃႈလႂ်မႃး။ ၽၵ်းၵေႃႈ ႁႃပီႈႁႃၼွင်ႉ လုၵ်ႈလၢၼ်မႃး လၵ်ႉတူၵ်းႁႂ်ႈမႃးမႅင်ႇ ၼိုင်ႈဝႃႈၼႆႉ ၼႆႉ။ ႁိူၼ်းၼွင်ႁူဝ်ၼႆႉၼႃႇ။ ဢေႃႈ ႁူဝ်ဝႃႈ ႁူဝ်ဢဝ်မဵတ်ႉသႂ်ႇဢဝ်။ ၸိူင်ႉၼႆၵေႃႈ သိုဝ်ႉဢဝ်ၼႂ်းဝဵင်းၶဝ် တၢင်ႇမႃးၵေႃႈ မႃးမုင်းမၼ်း ပေႃႈထဝ်ႈမႂ်ႇဢၼ်ၼၼ်ႉၼႃႇ။ ႁဝ်းလႆႈသိုဝ်ႉလူဝႆႉၼႃႇ။ ၸိူင်ႉၼႆ ၵျၢမ်းၼၢဝ်လူင်ၼႃႇ။ ၼႆႉ မႄႈမၼ်းလီလီ ႁဵတ်းလူဢၼ်ပေႃႈထဝ်ႈဢၼ်ၼၼ်ႉၼႃႇ။ ႁဵတ်းၵႆႇဝၼ်းၼိုင်ႈ။ ဢိူဝ်ႈ တေႃႇၶႆႇမုင်းလဵၵ်း။ ၶႆႇမုင်း ဢေႃႈ။ ၶႆႇမုင်းၼေႃႈ။ ပေႃးဢုၼ်ႇၸၢင်ႈလူလွႆဢဝ်။ ဢဝ် ဢဝ်ႁႂ်ႈၼၼ်ႉၼေႃႈ။ ဢဝ်ႁႂ်ႈၼေႃႈ မုင်းလဵၵ်း ပႅၵ်ႇဢဝ်လႆႈ။ တဵမ်လႆႈၼွၼ်းၽူၼ်ႁူဝ်ၼႆ။ တၵႃႇတေၸွႆႈထႅမ်ၶႂ်ႈသိုဝ်ႉလဵၵ်းမႃးလူပေႃႈထဝ်ႈၼႃႇ။ ၼႆႉမုင်းမၼ်းလဵၵ်းၶိုၼ်းၼႃႇ။ လႆႈၵႃႈ မီးပၼ်ႁႃ။ ဢူဝ်ႇၶေႇ ဢူဝ်ႇၶေႇ ဢၼ်ၶႂ်ႈလူပေႃႈထဝ်ႈဝႆႉ ဢိတ်းဢွတ်းၵၼ်ၼေႃႈ။ ၵေႃႈယႃႇသိုဝ်ႉသလိၵ်ႈလုတ်ႇၼႃႇ။ ဢဝ်သိုဝ်ႉဝႆႉၵိၼ်ဢဝ်ၶႃႈၼႃႇ။ ဝႆႉၵိၼ်။ ပေႃးသိုဝ်ႉသိုဝ်ႉ လုၵ်ႈတႅမ်ႈၽွမ်ႉၵူၺ်း။ ဢေႃႈ ၼႃႇ။ ၵႃႈၼိူဝ်ႉၼႃႇ။ သၢမ်သွင်။ ဢေႃႈ သၢမ်သွင် 30,000 ဝႃႈၼၼ် မၼ်းသၢမ်သွင်။ ယူႇလီၵိၼ်ဝၢၼ် သႃႇထုလႄႈ ပေႃႈထဝ်ႈ။ ၼင်ႈ သႃႇထုလႄႈ။ ဢူဝ်ႇၶေႇ သႃႇထု ယူႇလီၵိၼ်ဝၢၼ်။ ဢဝ်ဝႆႉၸူၵ်းဝႆႉၸၢႆႇ ဝႆႉလူႇဝႆႉတၢၼ်းၼႃႇ။ ဝႆႉသိုဝ်ႉယႃ ပေႃးဢမ်ႇယူႇလီမႃးၵေႃႈ ယႃႇသိုဝ်ႉသိၵ်ႉလုတ်ႇလႆႈလႃႈၼႃႇ။ မုၼ်ၸၢင်းႁၢမ်ႈဝႆႉၼႃႇ။ ၼႃႇ ယိူၼ်ႉဢဝ်ၼႃႇ။ ပေႃးတေသိုဝ်ႉသိၵ်ႉၼႃႇ ငိုၼ်းမုၼ်ၸၢင်းလူႇၼႆႉ မႃးသိုဝ်ႉသိၵ်ႉဢမ်ႇလႆႈၼႆ ႁၢမ်ႈၵဝ်ဝႆႉၼႆ ဝႃႈၼႆၼႃႇ။ ၼႃႇ။ ဢူဝ်ႇၶေႇ ၼႃႇ မိူဝ်းၼႃႇ။ ဢေႃႈ ဢေႃႈ။ ယူႇလီၵိၼ်ဝၢၼ် ယူႇလီၵိၼ်ဝၢၼ် ႁႂ်ႈၸဵဝ်းႁၢႆၸဵဝ်းၶႅၼ်း။ ၸိုဝ်ႈဝႃႈႁိုဝ်ၵေႃႈ ပႆႇႁူႉၸၵ်းၸိုဝ်ႈၵၼ်ဝႃႈ။ လုင်းၶွင်ႇႁႃႉ။ လုင်းၶွင်ႇ။ ဢေႃႈ ၸိုဝ်ႈမိူၼ်မႄႈၶႃႈၼႆႉ။ ႁႃႉ။ ၸိုဝ်ႈပေႃႈထဝ်ႈမိူၼ်မႄႈၶႃႈ။ ဢေႃႈ။ မႄႈၶႃႈ မႄႈၶွင်ႇဝႃႈ မႄႈၶႃႈ။ ၵိူတ်ႇဝၼ်းယင်ဢႃႈ။ ၶႃႈ ဝၼ်းဢင်းၵၢၼ်း။ ဢေႃႈ ဢူဝ်ႇၶေႇ သႃႇထု ယူႇလီၵိၼ်ဝၢၼ်။ ၵႆႉမႃးမုင်ႈပၼ်လဵၵ်းၼႃႇ။ ဢေႃႈ။ ဢူဝ်ႇၶေႇ ၵႆႉယဝ်ႉလႄႈ မႄႈထဝ်ႈ။ သၽႃႇဝတေၶိုၵ်ႉတၢင်းၼႆႉၼႃႇ။ ပေႃးၵႂႃႇတၢင်းဝၢၼ်ႈၸိတ်ႉၼၼ်ႉ ၶႅၼ်းၶိုၵ်ႉတၢင်းၼႆႉယဝ်ႉၼႆၼေႃႈ။ ဢေႃႈ ဢဝ်မူတ်းတႃႉ ဢုမ်ႇမမု ၼၼ်ႉၼေႃႈ။ တၢင်းလၢင်းၼႆႉၼေႃႈ။ ဢေႃႈ ဢူဝ်ႈ မႆႉၼႆႉ ႁိုဝ်ၼႆႉ တႅပ်းပႅတ်ႈယဝ်ႉၵေႃႈ ဢမ်ႇၸႂ်ႉၵၢၼ်လႆႈႁႃႉၼႃႇ။ ဢဝ်မႃးဝႆႉႁႃႉၼႃႇ။ ဢေႃႈ ဢိုင်ၼႃႇယူႇၼႃႇ။ ဢိုင်ၼႃႇ။ ၼႆႉ ဢုမ်ႇမႆႉ။ ဢဝ်မႃး ပီႈပႃႈ။ ဢေႃႈ မီးသွင်တူဝ်ၼႆႉ ၼႆႉမႆႉၼႆႉ။ ဢူဝ်ႈ ယႂ်ႇၼေႃႈ။ ဢေႃႈ ဢူဝ်ႈ ယႂ်ႇယႂ်ႇဝႃႈ။ မႆႉယၢင်ႇၼႆၼေႃႈ။ ၼၼ်ႉ ပၢၵ်ႇၵူၺ်ႈၽႃႇၼႃႇ။ ပၢၵ်ႇၵူၺ်ႈၶႃႈ။ ဢေႃႈ ၸဝ်ႈမီးၸဝ်ႈၼႃႇ။ ဢေႃႈ သူၼ်ပိူၼ်ႈၵေႃႈ လႆႈၶၢႆဢၼ်ၼႆႉ ပွင်ႇၶိင်။ ဢၼ်ၼႆႉၶႃႈၼႆႉ။ ၵူၺ်ႈၼႆႉ။ ဢေႃႈ ယၢပ်ႇၶၢႆဢေႃႈ။ ဢေႃႈ ဢွၵ်ႇၼမ်ႁႃႉ။ ၼိုင်ႈၵႂၢႆး တေဢွၵ်ႇမွၵ်ႈ ၸဵတ်းပႅတ်ႇၵွပ်ႉၶႃႈ။ ၼိုင်ႈၶိူဝ်းၼႃႇ။ မိူဝ်းၶၢႆၼႂ်းဝဵင်းၵႃႈ။ ဢေႃႈ မိူဝ်းၶၢႆၼႂ်းဝဵင်း။ ဢူဝ်ႈ မႄႈဢဝ်မိူဝ်းၶၢႆၶႃႈ။ ၵွပ်ႉ 500 ၵူမ်ႈၼႆယဝ်ႉ။ ၵူမ်ႈၼႆႉ။ မႂ်ႇသုင်မႄႈထဝ်ႈ ယူႇလီၵိၼ်ဝၢၼ်။ ဢီႈသင်ဢႃႈ ဢေႈ။ ပေႃႈထဝ်ႈမီးလႃႇ။ မၼ်းႁႅင်ႈဢႃႈ။ ႁႅင်ႈႁႃႉ။ ႁၼ်တႃဢေႃႈ။ တႃဢမ်ႇပေႃးလီ။ ဢေႃႈ ႁူတႄႉလီယူႇၼႃႇ။ ႁူတႄႉလီဢေႃႈ။ ယူႇၸွမ်းၵၼ်မႃးလၢႆပီလႃႇ တင်းပေႃႈထဝ်ႈမႄႈထဝ်ႈ။ 22 ပီ 32 ပီဢေႃႈ။ မီးၵေႃႉလဵဝ်ၼႆႉ။ မီးတႄႉမီးၼမ်ဢေႃႈ။ ဢမ်ႇၵႂႃႇလႆႈမူတ်းလႃႇ။ ၵႂႃႇၸွမ်းၽူဝ်မူတ်းဢႃႈႁႃႉ။ ၵႂႃႇယူႇလႂ်ပုၼ်ႉၼႃႇ မႄႈထဝ်ႈ။ ၵမ်ႈၽွင်ႈမီးၼွင်လူင် ၵမ်ႈၽွင်ႈမီးဝၢၼ်ႈၼွင်ႁႃႉ။ ၵမ်ႈၽွင်ႈမီးၼမ်ႉဢုၼ်ႇ။ ၼွင်လူင်မီးသွင်ၵေႃႉ။ ၼမ်ႉဢုၼ်ႇမီးၵေႃႉ ဝၢၼ်ႈၼွင်မီးၵေႃႉ။ ၵႆႉမႃးသူႇမႃးၸႂ်းမႄႈထဝ်ႈၼႆႉ။ ဢေႃႈ မႃးၸႂ်းတႄႉ မႃးၸႂ်းဢေႃႈႁႃႉ။ ၼၢၼ်းၼၢၼ်းမႃးၸႂ်းႁႃႉ။ မီးလုၵ်ႈလႃႈ မီးလၢႆၵေႃႉ လုၵ်ႈမႄႈထဝ်ႈ။ တင်းမူတ်းမူတ်းမီးႁူၵ်းၵေႃႉ။ ဢေႃႈ ဢၼ်ၵႆႉၸွႆႈထႅမ်ၼႆႉ ၵေႃႉလႂ်လႃႇ။ ဢေႃႈ ၸွႆႈထႅမ်ႁေၵေႃႉႁႃႉ။ ၸိုဝ်ႈယဝ်ႉမႄႈထဝ်ႈ။ ၸႂ်ႈ မီးႁူၵ်းၵေႃႉ။ ဢေႃႈ မႃးလဵင်ႉလူပေႃး။ လဵင်ႉႁႃႉ မိူဝ်ႈႁဝ်းၶႃႈမီးမိူင်းထႆးတႄႉ ႁဝ်းမီးမိူင်းထႆးတႄႉ ႁိုင်ၼၢၼ်းၼၢၼ်းသူင်ႇမႃးႁႃႉ။ ၼႆႉ ၸူဝ်ႈႁဝ်းမႃးယူႇမိူင်းၼွၵ်ႈၼႆႉတႄႉ ဢေႃႈ ႁဝ်းၵိၼ်ၼၼ်ႉၵေႃႈ ဢေႃႈၶႃႈ ႁဝ်းၵေႃႈၵုမ်ႇႁဝ်းၼႃႈႁိူၼ်းၼွႆႉၵေႃႈယူႇ။ ဢေႃႈ ၶႃႈ မႄႈထဝ်ႈႁဵတ်းၵၢၼ်ယင်ႁႃႉလႃႇ ၼိုင်ႈဝၼ်း။ ၸၢင်ႈပိူၼ်ႈလၢႆလၢႆႁႃႉ။ ဢေႃႈ လႆႈယူႇၶႃႈၼေႃႈ။ ဢေႃႈ လႆႈယူႇ။ ၼႆႉလုၵ်ႈၵေႃႉလဵၼ်ႈသုတ်းၼႃႇ။ ၸႂ်ႈ ဢေႃႈ။ ဢေႃႈ ဢၼ်မီးထႅင်ႈၼိူဝ်ၼႆႉ ထႅင်ႈႁႃႈၵေႃႉၼႆႉ ႁူၵ်းၵေႃႉ။ ဢေႃႈ မီးထႅင်ႈႁႃႈၵေႃႉ။ ဢေႃႈ ပဵၼ်ႁူၵ်းၵေႃႉ။ ဢေႃႈ လၢႆၶူပ်ႇဢေႃႈ ၼႆႉမၼ်းၵေႃႈၼႆႉ။ ၼႆႉလႆႈ 8 ပီ။ လႆႈ 8 ပီဢႃႈ။ ဢေႃႈ ယူႇၵျွင်းၼႆႉ။ ယူႇႁႃႉ။ ပႆႇၶဝ်ႈဢႃႈ ပႆႇၶဝ်ႈၵျွင်းဢႃႈ ယူႇႁႃႉတေႃႈ။ ဢဝ်ၵႂႃႇယူႇၵျွင်းဢႃႈ။ ဢေႃႈ ပွင်ႇဝႃႈ ပၼ်ယူႇ။ ႁဵတ်းသင်ႁႃႉ။ ၶႃႈၵေႃႈ ၸိုဝ်ႈဝႃႈႁိုဝ်ၼေႃႈ။ ၼွင်ႉတႃလမ်ႁႃႉ။ တႃလမ် တႃလမ်တႄႉ ၵိဝ်ႇပႆႇလမ် မီးၵႅမ်လွၵ်းဢၼ်ႁႄႉ ႁၢင်ႈလီလူးၼႃႇ ဢမ်ႇၶႂ်ႈယူႇၵျွင်းဢႃႈ။ ယူႇႁႃႉ။ ႁဵတ်းသင်ဢီႈ ႁဵတ်းသင်ၶႂ်ႈယူႇၵျွင်းၶႃႈ။ ဢမ်ႇၵျေႃႇႁႂ်ႈယူႇၵျွင်း ယူႇၸွမ်းမႄႈၵျေႃႇၼေႃႈ ယူႇၵျွင်းဢမ်ႇၵျေႃႇၼေႃႈ။ သိုပ်ႇၽူင်းႁႃၵၼ်ၼႆႉ သိုပ်ႇယဝ်ႉ။ သိုပ်ႇႁႃ။ ယူႇပေႃးယူႇမၼ်းၼႃႇ ဝႃႈလႃႈ သိုဝ်ႈသိုဝ်ႈၵေႃႈ။ ၸဝ်ႈ။ မႃးသူႇမႃးၸႂ်း 1 ပီ လၢႆပွၵ်ႈ။ 1 ပီတႄႉ မီးယူႇသၢမ်သီႇပွၵ်ႈ။ မႃးၵၼ်ၼေႃႈ။ ဢေႃႈ ပေႃးဢမ်ႇၵွင်ႈၵေႃႈမႃး ၵွင်ႈၵေႃႈမႃးၼေႃႈ။ ၸဝ်ႈ။ ပေႃးမႃးယင်းၵႆႉၸပ်းမိုဝ်းမႃးၽွင်ႈလႃႇ။ မီးတၢင်းၵိၼ်တၢင်းယမ်ႉမႂ်းဢေႃႈ။ ငိုၼ်းတႄႉ ဢမ်ႇၸပ်းမိုဝ်းမႃးႁႃႉ။ ဢမ်ႇၸပ်းမႃးပွၵ်ႈၼႆႉ။ ဢေႃႈ ၶဝ်ႈသၢၼ်ၼၼ်ႉ ပေႃးမီးၼမ်ႉမၼ်း ၸပ်းမႃးၼႆႉ။ ၸပ်းမႃးႁႃႉ။ ဢေႃႈ။ လၢတ်ႈသိုဝ်ႈသိုဝ်ႈၼႆႉႁႃႉ။ ၶႃႈတႄႉၶႃႈ မေႃပႅတ်ႈမေႃလႅၼ်။ လီဝႃႈ ပေႃးၼွၼ်းၵျွင်း ပိူၼ်ႈပႅတ်ႈပိူၼ်ႈလႅၼ်။ ၸႂ်ႈဝႃႈ။ တႄႉၼႃႇ။ ဢေႃႈ။ ပႅတ်ႉလႅၼ်ၼႆႉ ဢမ်ႇလီ မႄႈထဝ်ႈဢႃႈ။ ပေႃးပႅတ်ႉပွင်ႇ တေပႅတ်ႉတီႈလဵဝ်ၵူၼ်းၼႃႇ။ ၼႆႉ လူလွၼ်ႉၼႆႉ လီယူႇၵျွင်းၼႃႇ မႄႈထဝ်ႈဢႃႈ။ မႄႈထဝ်ႈ သၢၵ်ႈၵၼ်ႁိုဝ်လႃႇ ပီၼႆႉ။ 54 ဢေႃႈ။ 54 ဢေႃႈၼေႃႈ။ မႃးၵႂႃႇလႄႇ ပေႃႈထဝ်ႈမႃး ဢဝ်ၼင်ႈတူၺ်း ပေႃႈလုၵ်ႈထၢမ်ပေႃႈထဝ်ႈတူၺ်းၼေႃႈ။ ပေႃႈထဝ်ႈမိူၼ်ႁိုဝ်။ လုၵ်ႈဢၼ်ၼႃႇယင်းၶႃႈ။ ပဵၼ်ႁိုဝ်တႃပေႃႈထဝ်ႈၼႃႇ။ တႃမၼ်းႁႃလႆႈ 8 ပီဢေႃႈ ၼၢင်းၸဝ်ႈဝႃႈ။ ပဵၼ်ၼႃႇ။ မိူဝ်ႈတႄႇပဵၼ်တႃၸဵပ်းယဝ်ႉၵေႃႈ ဢဝ်ဝွတ်ႇ ဢဝ်ၵႅၼ်ႇ ၸပ်းတူဝ်ၸပ်းၵႅၼ်ႇဝႆႉၼႃႇ။ ၶႂ်ႈၵမ်းသလိၵ်ႈ ႁၢင်ႈၸႃႉၼႃႇ ပေႃႈထဝ်ႈ ပူၼ်ႉႁၼ်ၵႂႃႇ။ ၵႃႈၸႂ် ပဵၼ်ၵူၼ်းၵေႃႈ ၵိၼ်ၼမ်ႉႁဵတ်းလႆႈ။ သိုဝ်ႈသိုဝ်ႈ။ ၵိၼ်လႆႈ ၵိၼ်လႆႈ ႁဵတ်းၼႆႁႃႉ။ ႁဵတ်းလႆႈၼေႃႈ။ ႁဵတ်းပိူၼ်ႈႁိုဝ်။ မၼ်းၼမ်ႁၼ်တၢင်းၵႂႃႇၼႆႉၼႃႇ ဢေႃႈ ၸဝ်ႈ။ တေႃႈလဵဝ်ဢမ်ႇႁၼ်ၶႃႈၼႃႇ။ ႁၼ်ၼႃႇ ၽူႈမၼ်းယူႇတၢင်းပၢင်ႇၼႆႉ တီႈၵႃႈမူႇၼႃႇ ၽူႈတူင်ႉၼႆႉ မူႇၸဝ်ႈမဵင်းၵူၼ်းၸၢႆးႁၼ်တူဝ်။ ဢေႃႈ ပဵၼ်မႃးလၢႆပီယဝ်ႉ ပေႃႈထဝ်ႈ။ ၼႆႉ ၸူဝ်ႈလုၵ်ႈၶႃႈၵေႃႉလဵၵ်ႉၼႆႉ လႆႈ 8 ပီပၢႆၼႆႉ။ ဢေႃႈ။ ၸူဝ်ႈဢိၼ်ႇၼွင်ႉၼႆႉ ယူႇယူႇ လပ်းသိင်ႇၵႂႃႇၵူၺ်းႁႃႉ။ တႄႉမၼ်းႁူႉၶိုၼ်းဢဝ်ဝႃႈ ဢဝ်ၽႃႈဝူတ်ႈဝႃႈၼၼ်ႉၼၼ်ႉ ငူးလူင်းၵႂႃႇၵေႃႈ ဢၼ်ႁၼ်လႆႈႁၼ်ဢိတ်းဢိတ်း မၼ်းႁၼ် ပေႃးလႅၼ်ႈမႆႈၵေႃႈ လိၼ်လိူင်လီႁေ ပေႃးၽႃႈဝူတ်ႈၵေႃႈ လိၼ်လမ်ႁေ ႁဵတ်းၼႆ ႁူႉၸၵ်းဝႃႈၼၼ်ၼၼ်ႉၼႆႉ။ ဢၼ်ၽၢႆႇၼႆႉၼႆႉ ႁၼ်ၼႆႉ ၽၢႆႇၼႆႉ တေဢမ်ႇႁၼ်ၼႆယဝ်ႉလူး။ တေႃႈဝႃႈလႄႈ ၽၢႆႇသၢႆႉ တေဢမ်ႇႁၼ်ၼႆယဝ်ႉ။ ၽၢႆႇၼႆႉ လႆႈႁၼ်ၼၼ်ႉၼႃႇ။ ႁၼ်ၵေႃႈႁၼ် ပေႃးလႅၼ်ႈမႆႈၵေႃႈ လိူင်လီႁေၼႆ ႁၼ်ၼႆႉ။ ၼႃႈၶႃႈတႄႉ ဢမ်ႇႁၼ်ၼႆယဝ်ႉ လဵဝ်ၼေႃႈ။ ယဝ်ႉ ဝိတ်ႉယဝ်ႉၶႃႈ ဢမ်ႇႁၼ်။ ႁူႉဝႃႈပဵၼ်မုၼ်ၸၢင်းဢၼ်ၼၼ်ႉၼႆၶႃႈ။ ၸဝ်ႈၸဝ်ႈၵေႃႈ ႁူႉလမ်းၽွင်ႈၶဝ်လူး။ ဢဝ်ထၢမ်တူၺ်း မႄႈဢွၵ်ႇၵေႃႈ တွင်းၸိုဝ်ႈ။ မီးလုၵ်ႈလၢင်းၸွမ်းၵၼ် ႁဝ်းၵေႃႉၼေႃႈ တင်းမႄႈထဝ်ႈၼေႃႈ။ ႁူၵ်းၵေႃႉ။ ႁူၵ်းၵေႃႉၼေႃႈ။ ၼႃႈ ပေႃႈထဝ်ႈလုတ်ႇသိၵ်ႉလႆႈလၢႆ ပေႃႈထဝ်ႈဢၢႆၼၼ်ႉ ယႂ်ႇပေႃးလုတ်ႇၼႃႇ ပေႃႈထဝ်ႈ။ မၼ်းမႃးၵိုဝ်းမႃးၼႆႉ ပႅတ်ႈဢိတ်း ပေႃးလၢတ်ႈသိုဝ်ႈသိုဝ်ႈၵေႃႈ တိုၼ်းလၢင်းလူင်းမႃးၼမ်ၼႃႇ ပေႃးပႅတ်ႈလဵဝ်ၵေႃႈ သုမ်းယဝ်ႉဢႃႈ။ မၼ်းဢႃႇယုႁိုင်ယဝ်ႉ ၸၢင်ႈၸဝ်ႈဝႃႈ ပေႃးဝႃႈ မႃးတီႈတီႈၵေႃႈ လူင်းမႃးလႄႈ။ ၵၢၼ်ႁိုဝ်လႃႇ ပီၼႆႉ။ ႁႃႉ ၵၢၼ်ႁိုဝ်လႃႇ။ 74 ၶဝ်လႄႈ 75 ဢေႃႈ။ ဢေႃႈ ဢူဝ်း တိုၼ်းၼုမ်ႇလၢႆ ပေႃႈထဝ်ႈၼႆႉ 70 ယင်းတူၺ်း တိုၼ်းၼုမ်ႇလူးၼႃႇ။ 74 လႆႈတဵမ်မႃးယူႇ ၶဝ်လႄႈ 75 ထိုင် 6 လွင်ႈ 6 ပီၼႆႉ မႃးလႆႈတဵမ်မႃး 75 ၼႆႉ။ ပေႃးဢမ်ႇႁၼ်ၼႆလီ ပေႃႈထဝ်ႈ မီးယၢင်ႇယႃႉဢႃႇယုင်ႇႁဝ်း ဢႃႇယုင်ႇၸႂ်။ မၼ်း ဝႃႈ ဝႃႈၵေႃႈႁႃႉ ဢၼ်မၢၼ်ႇမၼ်းၸႂ်ႈ။ ႁၼ်ၵေႃႈလွင်ႈ ႁၼ်ႁႂ်ႈၼၼ်ႉဢေႃႈၼႃႇ။ ထဝ်ႈဝၼ်းၼႆႉ ဝၼ်းၸၢင်ႈၸဝ်ႈမႃး ထဝ်ႈၸႂ်ထႅင်ႈၼႃႇ။ ၵေႃႈတူၺ်းတင်းၼွင်ႉၼႆႉ တိုၼ်းၼုမ်ႇလူးၼႃႇ ၼႃႈတိုၼ်းသႂ်လူင်။ 74 ဢေႃႈ ယဵပ်ႇၶဝ်ႈၼႂ်း 75 ဢႃႈ။ လၢတ်ႈမၢၼ်ႇမၢၼ်ႇၼၼ်ႉ ဢမ်ႇပဵၼ်ၼႆလီ။ မႃးယူႇၼႂ်းႁိူၼ်းၼႆႉ ပဵၼ်ယင်းပေႃႈထဝ်ႈၼႃႇ ယင်းပႆႇယူႇၵႆပိူၼ်ႈဢဝ်ၶႃႈ။ ယူႇၵိုၵ်းသူၼ်ၼႆႉၼႃႇ။ ဢေႃႈ သူၼ်ပေႃႈထဝ်ႈမီးၼႆႉၵေႃႈ။ သူၼ်ၼႆႉ လႆႈဢိတ်းဢွၼ်ႇၼႆႉႁႃႉ။ တၢင်းဢၼ်ၼႆႉ ၽၢႆႇဢွၵ်ႇလၵ်းၼႆႉၼႆႉ။ ဢေႃႈ ၸၢႆးယွင်ႈၼႆႉၼႆႉ ဝဵင်းၼႆႉ မီးဢဝ်ၵႃႈႁိူၼ်းပိူၼ်ႈဢဝ်ႁၼ်ႉၼႃႇ။ ဝဵင်းမႄႈႁဝ်းၼႆႉ။ ဢေႃႈ ၽၢႆႇဢဝ် ၽၢႆႇလုၵ်ႈလၢင်းၼႃႇ။ ၸႂ်ႈ ပိူၼ်ႈဢဝ်ဝႆႉ ပိူၼ်ႈၶႅၵ်ႇလႅၵ်ႇဝႆႉ။ လိူဝ်သေတၢမ်ႁၼ်ၼႆႉ ပၢႆးယူႇလီ ပေႃႈထဝ်ႈလႄႈ လီၵူႈမဵဝ်းၼႃႇ။ ၼၼ်ႉလီၵေႃႈဢမ်ႇလီၶႃႈ မီးယေႃးၵႃႇဢီႈၼႆႉ ၵႂႃႇတူၺ်းလႄႈ ပေႃးတေဢမ်ႇလႆႈ ပုၼ်ႈၸၢင်ႈထၢမ် မီးယေႃးၸဵမ်ဢေႃႈ။ ယေႃးၸဵမ်။ ယေႃးၸဵမ်။ လႆႈၵိၼ်ယႃႈပၼ်ၼေႃႈၼႃႇ။ ဢမ်ႇလႆႈၵိၼ်ဢၼ်မဵဝ်း ဢမ်ႇႁူႉၸၵ်းထၢမ်ၵေႃႉလႄႈ ဢမ်ႇႁူႉၸၵ်းမဵဝ်းၼႆ တီႈၵေႃႈဢမ်ႇလႆႈၵိၼ်ႁႃႉ။ သြႃႇဝုၼ်ႇၵေႃႈ မႃးၸႂ်ႉဢႃႈ ၸိူင်ႉၼႆ။ မႃးပွၵ်ႈၶႃႈ။ ပိူၼ်ႈမီးဢႃႈ ပူႇၵၢင်ႉ ပူႇသြႃႇဝုၼ်ႇ မႃးၸႂ်ႉၸွမ်းဝၢၼ်ႈၼၼ်ႉ မီးဢႃႈ။ ဢေႃႈ တၢင်းၼၼ်ႉတႄႉမႃး။ ဢေႃႈ ပိူၼ်ႈမႃးလႄႇၸွမ်းႁႆႈၸွမ်းဝၢၼ်ႈၼႆႉ မႃးတူၺ်းၵူၼ်းဝၢၼ်ႈၼၼ်ႉ မီးဢႃႈ။ မၢင်ပွၵ်ႈၵေႃႈမႃး။ မၢင်ပွၵ်ႈၵေႃႈမႃးၼေႃႈ။ မၢၵ်ႇၽိတ်ႉၵေႃႈ ၸိူဝ်းဢၼ်လႂ်ၸိူဝ်းမီးၼမ်ႉလႆႈၽိုၼ်းၵေႃႈ သွင်မဵဝ်းလႄႈ မီးၼမ်ႉလႆႈၽိုၼ်း ၼမ်ႉလႆႈသိုဝ်ႉၼေႃႈ။ ပႅင်ႇၸိူင်ႉၼၼ်မူတ်းဢႃႈ။ မႄႈထဝ်ႈ တွၼ်ႈဝႆႉၼႃႇ။ ဝႆႉၸူၵ်းဝႆႉၸၢႆႇ ဝႆႉသိုဝ်ႉၽၵ်းသိုဝ်ႉယိူဝ်ႈ မႄႈထဝ်ႈၼႃႇ။ ဢေႃႈၶႃႈ သိုဝ်ႉၶဝ်ႈဝႃႈ မီးၶဝ်ႈႁႃႉလူး။ မီးၶဝ်ႈၼေႃႈ။ ၶၢင်ႈၵႄႈ ဢဝ်မႃးတွၼ်ႈၵႂႃႇၶဝ်ႈၵွၼ်ႇၼႃႇ။ ၽူၼ်ၼႆႉ ဢၼ်ၼႆႉ ႁဵတ်းၵၢၼ်ၼႆႉလူး။ ၽူၼ်ၼႆႉ ဢမ်ႇႁူဝ်ၼႃႇ ႁိူၼ်းၼႆႉလႃႈ။ တႄႉ ပေႃးၶီႈၶႃႈမႃးလႅတ်ႇမႆႈ လႆႈပီႈၸႂ်ၵေႃႈ ႁူဝ်ယူႇ ၼႆႉၵေႃႈ ၸႂ်ႈၼေႃႈ။ ဢေႃႈ ၵေႃႈၵျၢမ်းၼႃႇ။ ၶႃႈဢဝ် ၸၢင်ႈၸဝ်ႈၵေႃႈ မၼ်းၸႂ်ႈလဵၵ်ႉၶႃႈ။ လႆႈ လႆႈ ပဵၼ်ၼႃႇ။ သႃႇထု မႄႈထဝ်ႈၼႃႇ။ ယူႇလီၵိၼ်ဝၢၼ်မိူၼ်ၵၼ်ၵေႃႈ ယႃႇၸဵပ်း ယႃႇၶႆႈ ယႃႇၼၢဝ်ၼႃႇ ပေႃႈထဝ်ႈၼႃႇ မႄႈထဝ်ႈၼႃႇ။ ဢေႃႈၶႃႈ။ ဢေႃႈၶႃႈ။ ပီႈၼွင်ႉမီးလၢႆၽွင်ႈလဵဝ်။ မီးၵဵင်းတွင်းမၼ်း။ မီးၵဵင်းတွင်းၼေႃႈ။ ဢေႃႈ ယူႇၵႆၵူၼ်းၸၢတ်ႈတီႈၵဵင်းတွင်းဢႃႈ ပေႃႈထဝ်ႈၼႃႇ။ ဢေႃႈ မႃးယူႇၵႆဝႆႉလူးၼႃႇ။ မႄႈထဝ်ႈၼႃႇ။ ဢေႃႈ ၵူၼ်းၸၢတ်ႈတီႈၵႆၼေႃႈ။ ဢဝ်ၵၼ်မႃးလႆႈ 40-50 ပီယဝ်ႉၼႃႇ။ 30 ပၢႆဢႃႈ။ 30 ပၢႆဢႃႈၼေႃႈ။ 32 ပီ။ ႁိုင်ၼႃႇဢဝ်ၼၼ်ႉ။ သႃႇထု ပေႃႈထဝ်ႈ ၶႂ်ႈမိူဝ်း ဢေႃႈ ၼႃႇၶႃႈ။ ဢေႃႈ ယူႇလီၵိၼ်ဝၢၼ်ၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ယူႇလီၵိၼ်ၼႃႇ။ ဢေႃႈၶႃႈ ဢေႃႈၶႃႈ။ လုၵ်ႈတၢင်းၸၢႆးပိူၼ်ႈၼႆႉ ပႃးပႃးၵႂႃႇလႄႈ။ ယဵမ်ႈၼင်ႇၸႃႇတၵၢင်ႇၸဝ်ႈၸဝ်ႈၼၼ်ႉ ၼႆႉ လႆႈမႃးၼင်ႇၼၼ်ၼႆႉ ၵမ်းၶႃႈ။ ဢေႃႈၶႃႈ သႃႇထု သႃႇထုၶႃႈ ပေႃႈထဝ်ႈၶႃႈ သႃႇထု သႃႇထု မႄႈထဝ်ႈၼႃႈ။ ဢေႃႈ မိူဝ်းၶႃႈ ၶႃႈ လႆႈပူၼ်ႉမိူဝ်းၵွၼ်ႇၶႃႈ။ မႃးဝႄႉတီႈၵျွင်းပၢင်ႇၵႅၼ်ႇၼႆႉၶႃႈၼေႃႈ။ မႃးဝႄႉသုင်းသွမ်း ၼႆႉ ၺႃးမႄႈထဝ်ႈၵေႃႉၼိုင်ႈ မႄႈထဝ်ႈဝႃႈ ၵိၼ်းၼႃႇ ၼႆၶႃႈ တေတွင်ႈထၢမ်တူၺ်းဝႃႈ ၵိၼ်းမွၵ်ႈႁိုဝ်။ မႄႈထဝ်ႈလၢတ်ႈၼႄၶႃႈလူး ဝႃႈမႄႈထဝ်ႈၵိၼ်းမွၵ်ႈႁိုဝ်ဢႃႈ။ ဢေႃႈ ၶႃႈ ဢမ်ႇႁဵတ်းၵၢၼ်ၼႃႇ ဢၼ်လုၵ်ႈၶႃႈတႄႉ မီးယူႇပဵၼ်လုၵ်ႈၶူၺ် ၵေႃႉမီးမိူင်းထႆး ပၼ်မႃးယၢင်ႇဢႃႈ။ ပဵၼ်ယၢင်ႇဢႃႈ တီႈယူႇမိူင်းထႆး။ မႄႈယိင်းဢႃႈ။ ပဵၼ်လုၵ်ႈၼႃႇ။ လုၵ်ႈဢေႃႈ။ ဢေႃႈ ၼၢင်းမၢႆ။ ၼၢင်းမၢႆ။ ၼၼ်ႉယူႇၸွမ်းၼၢင်းထုၼ်းႁူဝ်ၽူဝ်မေး သင်ႇဝိမလႃႇဢေႃႈ။ ပိူၼ်ႈၼၼ်ႉၸိုင် ၸၢင်ႈလဵင်ႉၶႃႈ။ ၶႃႈၵေႃႈ ဢၼ် တေႃႈလဵဝ်ၼၼ်ႉ ၽႂ်ႁဵတ်းလဵင်ႉ။ တေႃႈလဵဝ်ၼႆႉ လုၵ်ႈဢေႃႈ လုၵ်ႈၶူၺ်။ လုၵ်ႈၶူၺ်ႁဵတ်းလဵင်ႉ။ ဢေႃႈ ဢၼ်ယူႇမိူင်းထႆးၶဝ် သူင်ႇမႃးၼႄႇ။ မၼ်းသူင်ႇႁိုင်ယဝ်ႉႁႃႉၼႃႇ။ လၢႆပီဢႃႈ။ လႆႈ 2 ၶူပ်ႇဝႃႈ ဢမ်ႇသူင်ႇၶႃႈ။ 2 ပီ မိူဝ်ႈၵွၼ်ႇလႆႈသူင်ႇၼေႃႈ။ သူင်ႇဢႃႈ။ သူင်ႇၵမ်းၵၼ်ႁိုဝ်။ မၢင်ပွၵ်ႈၵေႃႈ 50,000 မၢင်ပွၵ်ႈၵေႃႈ သႅၼ်ၼႆၼႃႇ။ ငိုၼ်းမၢၼ်ႈၼေႃႈ။ ဢေႃႈ ဢေႃႈ ႁႂ်ႈၼၼ်ႉၼႆႉ။ ၵေႃႈယူႇမိူင်းထႆးႁိုင်ၼႃႇ လုၵ်ႈမႄႈထဝ်ႈဢၼ်ၵႂႃႇမိူင်းထႆးၼႃႇ။ ၼၢဝ်ဢႃႈ။ ဢူဝ်း တႄႇမိူဝ်ႈပေႃႈပႆႇလူႉၼၼ်ႉၼႆႉ ပေႃးလႆႈၼၼ်ႉတႄႉ။ မႃးၶိုၼ်းၼႆႉပေႃး။ မႃး။ ဢၼ်ႁၼ်ႁဵတ်းတၢင်းသုတ်းၼႆႉ မိူဝ်ႈလႂ် မႃးၸႂ်ႉမႄႈထဝ်ႈ ပွၵ်ႈဢၼ်တၢင်းသုတ်းၼႆႉ လၢႆပီပူၼ်ႉမႃး။ ႁိုင်ၼၢဝ်ဢႃႈ။ ႁိုင်ၼၢဝ်ၼေႃႈ။ ၽူင်းတႅင်းဢေႃႈ။ ၽူင်းသိုပ်ႇႁႃၵၼ်ၼႆႉ တေႃႈလဵဝ်။ သိုပ်ႇမၼ်းမီးၽူင်းဢႃႈ မၼ်းသိုပ်ႇဢႃႈ။ ဢေႃႈ မၼ်းသိုပ်ႇၸူးမၼ်း။ ဢေႃႈ ႁႂ်ႈၼၼ်ထႅင်ႈ။ ပေႃးၽူင်းပိူၼ်ႈၵေႃႈသိုပ်ႇၼႆ။ မၼ်းၼႆႉၶႂ်ႈ ၸရမ်ႇမၼ်းၼႆႉၶႃႈ လၢတ်ႈ။ ၸရမ်ႇမႄႈထဝ်ႈၼႆႉ။ ဢေႃႈ ၸရမ်ႇမၼ်းၶႃႈ။ ၸရမ်ႇၼႆႉဢႃႈ။ ဢေႃႈ လုၵ်ႈၸၢင်ႈပိူၼ်ႈၼႆႉ ၼႆႉမႃး မႃးၼႆႉဢႃႈ။ ၶႂ်ႈလၢတ်ႈတေႃႇမႄႈထဝ်ႈ။ ၶႂ်ႈလၢတ်ႈတေႃႇၶႃႈ။ ၵူဝ်မႄႈထဝ်ႈယွၼ်းငိုၼ်း။ ၼၼ်ႉၼႃႇ ၵူဝ်မႄႈထဝ်ႈယွၼ်းငိုၼ်း။ လုၵ်ႈၼႆႉဝႃႈၼၼ်ၼေႃႈ။ ၶႃႈ ႁဵတ်းလုၵ်ႈမၼ်းၼၼ်ႉၼႃႇႁႃႉ။ ဢၼ်လၢၼ်ၶႃႈမီးဢၼ်ၼႆႉ ဢၼ်လုၵ်ႈပွင်ႇသူႈႁွင်ႇ ၽူႈထူဝ်းတူၺ်းလုၵ်ႈၵေႃႈ ၼႂ်းပီၼႆႉ မၼ်းဝႃႈၼႆ ပႆႁၼ် ထူဝ်း ဝႃႈမီးၵဵင်းမႆႇ ၵဵင်းမႆႇၵေႃႈ လႆႈပူၼ်ႉမၼ်းႁၼ်ပေႃးၼႆမႃး ၶႃႈဝႃႈၼႆၼႃႇ။ မၼ်းတေဝႃႈ မႃးပၼ်ငိုၼ်းႁဝ်းဢႃႈ မႃးႁွတ်ႈတီႈပုၼ်ႉႁႅဝ်ၵေႃႈ ႁမ်ႉမႃး။ မႃးႁွတ်ႈၵႃႈလႂ်။ မႃးႁွတ်ႈမိူင်းတူၼ်ၼႆႉ ႁႂ်ႈယွၼ်းၼၼ်ႉ ဢေႃႈ ပိူၼ်ႈသမ်ႉ ႁမ်ႉမႃးႁွတ်ႈတၢင်းၼႆႉၼႆႉ။ မႃးႁွတ်ႈဢႃႈ ပေႃးႁဝ်းလူႉ မႃးႁွတ်ႈႁႅဝ်ၵေႃႈ ႁမ်ႉၵႂႃႇၶိုၼ်းၼႆႉ။ ၶႃႈဝႃႈၼၼ်ၼႃႇ မဵဝ်းလုၵ်ႈမဵဝ်းလၢင်းဢႃႈတႄႉ။ မိူၼ်ႁိုဝ် လုၵ်ႈလၢင်းၼႃႇ။ မၼ်းၵေႃႈလႆႈၸႂ်ယႂ်ႇ ၶႃႈဝႃႈၼႆၵႂႃႇ။ မႄႈထဝ်ႈၸႂ်လဵၵ်ႉၼႆႉ ၵႂႃႇယူႇပႅတ်ႈတီႈလႂ် ပၢႆႈပႅတ်ႈၼႆႉ။ တႄႉၵေႃႈ ဢမ်ႇၸၢင်ႈႁႂ်ႈ။ ၸႂ်ထိုင်ၼႃႇ။ ၸႂ်ထိုင်ၵေႃႈ ဢမ်ႇၸၢင်ႈႁႂ်ႈ။ လၵ်ႉၸႂ်ထိုင်ၼေႃႈ ၸႂ်လဵၵ်ႉၼေႃႈ။ ဢေႃႈ မီးလုၵ်ႈလၢင်း လုၵ်ႈလၢင်းၵေႃႈဢမ်ႇလဵၵ်ႉ။ ၼၼ်ႉၼႃႇ။ ၶႃႈ ထူဝ်းတူၺ်းၼႆႉ မီးပႅင်းမီးငိုၼ်းဢၼ်ယႂ်ႇၼႆဝႃႈ ႁဝ်းဝႃႈ။ ၶၢင်ႈၼႆႉၼႄႇ။ ဢေႃႈ မီးၵေႃႈယဝ်ႉ ပေႃးၵေႃႈလႆႈႁၼ်ၼၢင်းပေႃး ၶႃႈဝႃႈၼႆၼႆႉ။ ဢမ်ႇလႆႈႁၼ်ၼႆပေႃး။ ဢမ်ႇလႆႈႁၼ်ၼေႃႈ။ ၸဝ်ႈထူဝ်းတူၺ်းၵေႃႈဝႃႈ ဢမ်ႇႁၼ်ၼႆ။ ၸႂ်ထိုင်ၼႆႉ ၸႂ်ထိုင်ပႄႇသႄႉၼေႃႈ။ ၵႆႉၸႂ်ထိုင်ၶိင်ႇလႂ်ၽွင်ႈဢႃႈ။ မၼ်းၵၢင်ၶိုၼ်းၼႆႉဢေႃႈ။ ၵၢင်ၶိုၼ်းၶိင်ႇလႂ်ႁႃႉ။ မၼ်းၼွၼ်းလပ်းဢႃႈ။ ၼွၼ်းလပ်း ၸႂ်ထိုင်ၼုင်ႈၼွၼ်းလပ်း။ ဢေႃႈ ၼၼ်ႉမႄႈထဝ်ႈၸဵတ်ႉယင် ၸဵတ်ႉၼမ်ႉတႃ ႁႆႈဢဝ်ၼေႃႈ။ ၸႂ်ထိုင်ဢေႃႈၼေႃႈ။ ၸႂ်ထိုင်။ ၵႆႉလၵ်ႉႁႆႈၵူၺ်းယူႇၼႄႇ။ ႁႆႈဢေႃႈ။ ႁႆႈၼေႃႈ။ ၶိင်ႇလႂ် ႁႆႈၶိင်ႇလႂ် ပေႃးပိူၼ်ႈႁၼ်ၼႆၼေႃႈ။ ဢမ်ႇႁူႉၸၵ်းၶိင်ႇဢႃႈ ပေႃးလႆႈႁႆႈၼႆ ပေႃးလႆႈႁႆႈၼၼ်ႉၼႆ။